မၼေႃးပၼႃႇမ တႃႇယၵႃႇ တႃႇယိၵႃႇမ ယိင်းၸၢႆးၶိၼ်းၼၢႆးၵူႈၵေႃႉ လႆႈမႃးယူႇသေၵူႈယၢမ်း ၵူမ်ႈၵွမ်းၼွမ်းတၢမ်ႇ ၶုပ်ႉၵၢၼ်းဝၢၼ်းဝႆႉ ဢတိယရၼႃႇမျၢတ်ႈၸဝ်ႈသၢမ်ပႃး။ ၵႃႇယပၼႃႇမ ဢၼ်တူဝ်လႆႈၽိတ်းမႃး ၵၢပ်ႈပလင်တင်းမူတ်းတင်းသဵင်ႈ ဢဝ်ၵႃႇယပၼႃႇမ ၵႄႈလူတ်းပူတ်းၶိုၼ်း။ ဝၸီႇပၼႃႇမ ဢၼ်လႆႈဢဝ်သူပ်းၽိတ်းမႃး ၽၢႆႇပလင်တင်းမူတ်းတင်းသဵင်ႈ သမ်ႉဢဝ်ဝၸီႇပၼႃႇမ ၵႄႈလူတ်းပူတ်းၶိုၼ်း။ မၼေႃးပၼႃႇမ ဢၼ်ၸႂ်ၵျႃႇမူၼ်ႉ ၶူၼ်ႉၶႆႈဢမ်ႇလီတင်းမူတ်းတင်းသဵင်ႈ ၵၢပ်ႈပလင်မႃး သမ်ႉၶိုၼ်းဢဝ်မၼေႃးပၼႃႇမ ၵႄႈလူတ်းပူတ်းၶိုၼ်း။ ယၢမ်းတိုၼ်းတေႃႈလဵဝ် တႃႇယၵႃႇ တႃႇယိၵႃႇမ ယိင်းၸၢႆးၶိၼ်းၼၢႆးတင်းလၢႆ ၽႂ်ၵေႃႈယူႇသေၵူႈယၢမ်း ၵူမ်ႈၵွမ်းၼွမ်းတၢမ်ႇ ဢတိယရၼႃႇမျၢတ်ႈၸဝ်ႈသၢမ်ပႃးၼႆႉ ပွႆႇၶႂၢင်ႉဝၢင်းလူတ်းပူတ်းပၼ် ႁင်းၽႂ်မၼ်းသေ ဢၼိတၼ်ႇတတၶူဝ်း ဢၵျူဝ်းတီႈၼႆႈ ႁႂ်ႈလႆႈလွတ်ႈယၢၼ်ၽေးၽၢၼ်တုၵ်ႉၶ သပႃႉၽယႃႇ သပႃႉတုၵ်ႉၶ သပႃႉဢၼ်ႇတရႃႇ ဢၼိၵ်ႉထႃႇတမၼ ဢၼ်ၵျိူၵ်ႈယုၼ်ႇသႅၼ်ပိူင်ၼၼ်ႉ ၽဝသႄႈတႅင်း ယူႇပႄႇလႆႈထူပ်းလႆႈႁူပ်ႉပႄႇလႆႈၺႃး ဢၼ်ပဵၼ်ဢိၵ်ႉထႃႇတမၼ လူဝ်ႇလႃးတွင်းတႃႇ ဢိၵ်ႉသႃႇသေယ ၵၢင်တွင်ႉသႆႈ ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉၵူၺ်း ႁႂ်ႈမၼ်းပေႃႇပွၵ်ႈပဵၼ်မႃးသေလႄႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ဢၵျူဝ်းလူင်ႁႃႈလၢၼ်ႉၼၼ်ႉ ႁႂ်ႈၵုၼ်ႇၵူႈတဵမ်တၼ်း ႁင်းၽႂ်မၼ်းသေ လႆႈၵိုတ်းသၢင်ႈ ပွင်ၵၢၼ်လီၵၢၼ်ၽွတ်ႈၵၢၼ်ၺၢတ်ႈ လွၼ်ႉသွၼ်ႉသိုပ်ႇၵၼ် ပေႃးဢၼ်ၸိတ်ႉထပႃႇရမီႇ လီၵႂႃႇ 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 ယၢမ်းၶႃသင်ႇသရႃႇ သဵင်ႈၸၢတ်ႈ ဢၼ်တီႈမေႃးၸႃႉ ဢၼ်တီႈမႃးၽဝၼၼ်ႉ ဢွၼ်ၵၼ်ပူၼ်ႉဝႃႈ တုၵ်ႉၶ ၽႅဝ်ၵႂႃႇၼိပ်ႉပၢၼ်ႇ ၽၵ်းၵတ်းယဵၼ် လီပဵၼ်ၶျၢမ်းသႃႇ တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။ ပၼ်ႇတေႇ တိသရၼေႇၼ သႁ ပဵၼ်ႇၸ သီႇလင် ထမ်ႇမင်ႇ ယႃႇၸႃႇမိ ဢၼုၵ်ႉၶင်ႇ ၵတဝႃႇ သီႇလင်ႇ တေႇထ မေႇ ပၼ်ႇတေႇ။ ဒုတိယမ်ႇပိ ဢႁမ်ႇ ပၼ်ႇတေႇ တိသရၼေႇၼ သႁ ပဵၼ်ႇၸ သီႇလင် ထမ်ႇမင်ႇ ယႃႇၸႃႇမိ ဢၼုၵ်ႉၶင်ႇ ၵတဝႃႇ သီႇလင်ႇ တေႇထ မေႇ ပၼ်ႇတေႇ။ တတိယမ်ႇပိ ဢႁမ်ႇ ပၼ်ႇတေႇ တိသရၼေႇၼ သႁ ပဵၼ်ႇၸ သီႇလင် ထမ်ႇမင်ႇ ယႃႇၸႃႇမိ ဢၼုၵ်ႉၶင်ႇ ၵတဝႃႇ သီႇလင်ႇ တေႇထ မေႇ ပၼ်ႇတေႇ။ ယမႃႇဝတႃႇမိ တံ ဝရေထ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိ၊ သင်ႇၶင်ႇ သရၼင်ႇ ၵိတ်ႉသႃႇမိ။ ဒုတိယမ်ႇပိ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ၊ ဒုတိယမ်ႇပိ ထမ်ႇမင်ႇ သရၼင်ႇ ၵိတ်ႉသႃႇမိ၊ ဒုတိယမ်ႇပိ သင်ႇၶင်ႇ သရၼင်ႇ ၵိတ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ၊ တတိယမ်ႇပိ ထမ်ႇမင်ႇ သရၼင်ႇ ၵိတ်ႉသႃႇမိ၊ တတိယမ်ႇပိ သင်ႇၶင်ႇ သရၼင်ႇ ၵိတ်ႉသႃႇမိ။ သရၼၵမ်ႇမၼင်ႇ ပရိပုၼ်ႇၼင်ႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသုမိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယမိတ်ႉသပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢိတံ ၼေႃး ပုၺ်ႇၺံ ဢႃႇသဝၵ်ႉၶယံ ဝႁံ ႁေႃးတု။ ဢိတံ ၼေႃး သီႇလံ ၼိပ်ႉပႃႇၼသ်ႉသ ပတ်ႉၸယေႃး ႁေႃးတု။ တိသရၼေႇၼ ရတၼႃႇမျၢတ်ႈၸဝ်ႈသၢမ်ပႃး ၽြႃး တြႃး သင်ႇၶႃႇ ရတၼႃႇမျၢတ်ႈၸဝ်ႈသၢမ်ပႃးၼၼ်ႉ ၼပ်ႉယမ်ယူႇသေ ၵူဝ်းၵႂၢႆႇယဝ်ႉ သွၵ်ႈတႄႇ သရၼၵုင်ႇ တဵမ်ထူၼ်ႈႁႃႈပႃး တင်းပိၼ်ႇၸသီႇလ သွၵ်ႈတႄႇတိုဝ်းၵမ်ဢဝ် လီငၢမ်းယၢမ်းလဵဝ် ဢွၼ်ၵၼ်ႁဵတ်းဝႆႉ ၵရုထမ်ႇမ လိၵ်ႈၸႃႉ တီႈလမ်ႇမၼ်ႈမႄး တႄႇၵပ်းၸပ်းတူဝ် ႁူဝ်ၸႂ်ၽႂ်မၼ်း လူင်လိုမ်းသေလႄႈ ႁၵ်ႉၵမ်မၼ်ႈ ၸွင်ႇၵိုမ်းဢဝ် ဢၼ်တႃမိူဝ်းၼႃႈ တင်းသဵင်ႈသေၵမ်းလူၺ်ႈတႃႉ။ ယသႃၼုၽဝတော ယၵ်ၶႃ ၼိဝတသင်ႇ ၼိပ်ႉပိင်ႇတၼင်ႇ ယမ် မိသေဝႃ ၼုယုင်ႇသၼ်တေႃး ရတ်ႉတိင်ႇ တိဝမတၼ်ႇတိတေႃး သုၶင်ႇ သုပတိ သုတေႃး သ ပႃပင်ႇ ၵိၼ်ႇၸိ ၼ ပသ်သတိ ဢေဝံ ဢဘိၵုၼုပေတင်ႇ ပရိတ်တင်ႇ တင်ႇ ၽၼမႃႇႁေ။ ၵရၼီယမ် ဢတ်ႉထၵုသလေၼ ယၼ်ႇတသၼ်ႇတမ်ႇ ပတမ်ႇ ဢဘိသမိတ်ႉသ သေၵေႃး ဢုသု ၸတူဝ် သု ၸတူဝ် ဢသေႃး တတၼု တု ဢၼတိမႃႇၼီႇ တၼ်ႇတု သေၵေႃး သ တုၽရေႃး သ ဢပၵိၵ်ႉသေႃး သ တၼ်ႇလဢုၵႃႇဝုတိ တၼ်ႇတိၼ်ႇတရိယေႃး သ ၼိပႃႇၵေႃး သ ဢပၵပ်ႉၽေႃး ၵုလေႇတေႃး ဢၼႃႇၼုၵိတ်ႉထေႃး ၼ ၸ ၶုတ်ႉတမ်ႇ မသရိ ၵိၼ်ႇၸိ ယေၼ ဝိၺ်ႇၺု ပရေႇ ဢုပဝတ်ႉတိယုင်ႇ တုၵ်ႉၶိၼေႃး ဝ ၶေႇမိၼေႃး ႁေႃးၼု တပႃႇတတႃႇ ၽဝၼ်ႇတု တုၵ်ႉၶိတတႃႇ။ ယေႇၵေႇၸိ ပၼ ၽူႇတ တိ သတ်ႉတဝႃႇ ထဝရဝ ဢၼဝသေတႃႇ တီႇၶႃႇဝ ဢေႇဝ မၼ်ႇတႃႇ မဇ္ဈိမႃႇ ရတ်ႉတၵ ဢၼုၵတူႇလႃႇ တိတ်ႉထဝႃႇ ဢေႇဝ တိၶႃႇ ယေႇဝ တူႇရေႇဝ သၼ်ႇတိ ဢဝိတူႇရေႇ ပုတ်ႉထဝႃႇတံ ၽဝိတေဝ သပ်ႉပတတ်ႉတ ၽဝၼ်ႇတု တုၵ်ႉၶိတတႃႇ။ ၼ ပရေႃး ပရႃႇၼိ ၵုပိထၼႃႇတိ မိႁေထ ၵရႃႇၸိၼင်ႇ ၵိၼ်ႇၸိ ပျႃႇရေႃးၸၼ ပတိၵ်ႉၶတိ ၺႃႇၼိယ မိယတ တုၵ်ႉၶ မိတ်ႉသယ မႃႇတႃႇ ယထႃႇၼိယံ ပုတ်ႉထမယုတ်ႉတႃႇ ဢေႇၵ ပုတ်ႉထမၼု ရၵ်ႉၶေႇ ဢေႇဝံ ပိ သပ်ႉပ ၽူႇတေႇသု မၼ သမဝေႇယ ပရိမႃႇၼင်ႇ မိတ်ႉတင်ႇသ သပ်ႉပလေႃးၵသမိင်ႇ မၼ သမဝေႇယ ပရိမႃႇၼင်ႇ ဢုတ်ႉထမထေႃးသ တိရိယၼ်ႇသ သမ္ပထင်ႇ ဢဝေႇရမသမ္ပတင်ႇ တိတ်ႉထင်ႇ ၸရၼ်ႇ ၼိတ်ႉတိင်ႇၼေႃး ဝ သေယၼေႃး ယႃႇဝ တသ ဝိတင်ႇ မိတ်ႉထေႃး ဢေႇတင်ႇ သၼ်ႇတိင်ႇ ဢတိၶေႇယ ဗျမ်ႇမမိတင်ႇ ဝိႁရမိတ်ႉထမႃႇႁု တိတ်ႉထၼ်ႇၸ ဢၼုပၵမ သီႇလဝႃႇ တသၼေႇၼ သမ္ပၼ်ႇၼေႃး ၵႃႇမေႇသု ဝိၼယ ၵေႇထင်ႇ ၼ ႁိ သတု ၵပ်ႉပတိယ ပုၼရေႇတိ။ ဢိတိပိ သေႃး ၽၵဝႃႇ ဢရႁင်ႇ သမ္မႃႇသမ္ပုတ်ႉထေႃး ဝိတ်ႉၸႃႇၸရၼသမ္ပၼ်ႇၼေႃး သုၵတေႃး လေႃးၵဝိတု ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုတ်ႉသႃႇၼင်ႇ ပုတ်ႉထေႃး ၽၵဝႃႇ သၵ်ႉၶႃႇတေႃး ၽၵဝတႃႇ ထမ်ႇမေႃး သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပတ်ႉသိၵေႃး ဢေႃးပၼယိၵေႃး ပိတ်ႉသတင်ႇ ဝေႇတိတပ်ႉပေႃး ဝိၺ်ႇၺုႁိ သုတိပတ်ႉၼေႃး ၽၵဝတေႃး သႃႇဝၵသင်ႇၶေႃး ဢုသုတိပတ်ႉၼေႃး ၽၵဝတေႃး သႃႇဝၵသင်ႇၶေႃး ၺႃႇယပတိပတ်ႉၼေႃး ၽၵဝတေႃး သႃႇဝၵသင်ႇၶေႃး သႃႇမိသိပတိပတ်ႉၼေႃး ၽၵဝတေႃး သႃႇဝၵသင်ႇၶေႃး ယတိဒင်ႇ ၸတ်ႉတႃႇရိ ပုရိသယုၵႃႇၼိ ဢတ်ႉထ ပုရိသပုၵ်ႉၵလႃႇ ဢေႇသ ၽၵဝတေႃး သႃႇဝၵသင်ႇၶေႃး ဢႃႇႁုၼေႇယေႃး ပႃႇႁုၼေႇယေႃး တၵ်ႉၶိၼေႇယေႃး ဢိၼ်ႇတရိၵရၼေႇယေႃး ဢၼုတ်ႉတရင်ႇ ပုၺ်ႇၺၶေႇတင်ႇ လေႃးၵတ်ႉတႃႇ ဢေႇဝံႇ ပုတ်ႉထင်ႇ သရၼ်ႇတၼင်ႇ ထမ်ႇမင်ႇ သင်ႇၶိၼ်ႇၸ ၽိၵ်ႉၶဝေႃး ၽယင်ႇဝႃႇ သမိတတင်ႇဝႃႇ လေႃးမႁင်ႇသေႃးဝႃႇ သေႃး ၼ ႁိတ်ႉသတိ ယင်ႇ တုၼ်ႇၼိမိတ်ႉတင်ႇ ဢဝမင်ႇၵလိၼ်ႇသ ယေႃး သမၼပေႃး သၵုၼသ သတ်ႉတေႃး ပႃႇပၵႁေႃး တုတုပိၼမၵၼ်ႇတင်ႇ ပုတ်ႉထႃႇၼုၽႃႇဝေႇၼ ဝိၼသမိၼ်ႇတု ယင်ႇ တုၼ်ႇၼိမိတ်ႉတင်ႇ ဢဝမင်ႇၵလိၼ်ႇသ ယေႃး သမၼပေႃး သၵုၼသ သတ်ႉတေႃး ပႃႇပၵႁေႃး တုတုပိၼမၵၼ်ႇတင်ႇ ထမ်ႇမႃႇၼုၽႃႇဝေႇၼ ဝိၼသမိၼ်ႇတု ယင်ႇ တုၼ်ႇၼိမိတ်ႉတင်ႇ ဢဝမင်ႇၵလိၼ်ႇသ ယေႃး သမၼပေႃး သၵုၼသ သတ်ႉတေႃး ပႃႇပၵႁေႃး တုတုပိၼမၵၼ်ႇတင်ႇ သင်ႇၶႃႇၼုၽႃႇဝေႇၼ ဝိၼသမိၼ်ႇတု ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇသုၶေႇ ၽဝၼ်ႇတုတေႇ။ ၽဝတု သပ်ႉပမင်ႇၵလင်ႇ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇသုၶေႇ ၽဝၼ်ႇတုတေႇ။ Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena, sadā sotthī bhavantu. ၸိူင်ႉၼၼ် ၼိုင်ႈမဵဝ်း ၼိုင်ႈမဵဝ်းၼႆႉ တီႈႁဝ်းသုတ်းသွႆႈၵႂႃႇၼၼ်ႉၼႆႉ မၼ်းသွႆႈလႆႈၼႃႇ။ တီႈႁူင်ႁၢင်ႈယုင်ႈယၢင်ႈႁေလၢတ်ႈၼႄ ႁေႃးၼႄ ပျေႃႇၼႄ ၼိူဝ်တၵႃႇတၵႃႇမ ယိင်းၸၢႆးၶိင်းၼၢႆးၵူႈၵေႃႉ ၵၢၼ်ဢၼ်ႁဵတ်းယူႇၼႆႉ ၵၢၼ်ဢၼ်ႁဵတ်းယူႇၼႆႉ မိူဝ်ႈပူၼ်ႉမႃးလၢႆလၢႆပီဢႃႉ မူႇႁဝ်းသြႃႇဢွၼ်ႁဵတ်းႁေလႄႈ လုၵ်ႈၼွင်ႉတပႄးတၵႃႇတင်းသဵင်ႈ သူသမ်ႉႁူႉဝႆႉတွင်းဝႆႉႁေလႄႈ ႁူႉႁဵတ်း ဢၼ်ႁဵတ်းၼႆႉၵေႃႈ ဢမ်ႇပိူင်ႈ တိုၼ်းဢမ်ႇပိူင်ႈဝႃႈဢမ်ႇပိူင်ႈ မၼ်းပဵၼ်ၵၢၼ်လီမီးဢၵျူဝ်း ၼႂ်းသိုင်ႇတိူင်းမိူင်းလူင်မိူင်းမၢၼ်ႈ မိူင်းယၢၼ်ႇၵုင်ႇၶဝ် ၵမ်းၵမ်းဢႃႉ တႅတ်ႉၸီးပူႇၸေႃႇပွႆး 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 ၵႂႃႇတွင်းၵူႈတီႈၵူႈတီႈ ၵႂႃႇႁေႃးၵူႈတီႈၵူႈတီႈၼၼ်ႉၵေႃႈ ပိူၼ်ႈၼင်ႇႁဵတ်းယူႇ ၵူႈၶိင်ႇၵူႈၶေႃႈၵူႈယၢမ်း ၵူႈလိူၼ်ၵူႈပီၼၼ်ႉယဝ်ႉ။ တီႈမိူင်းယႂ်ႇမိူင်းလူင်ၶဝ် ပိူၼ်ႈႁဵတ်းၸိူင်ႉၼၼ်။ ဢၼ်ၼၼ်ႉ တၢင်းႁူႉပိူၼ်ႈၼမ်သေႁဝ်း တၢင်းႁၼ်ပိူၼ်ႈၵႂၢင်ႈသေႁဝ်း ပိူၼ်ႈၵေႃႈတေႃႇႁဵတ်းယူႇၸိူင်ႉၼင်ႇၼၼ်လႄႈ ၼႆ ၵႂႃႇပေၵႂႃႇပိုၼ်ႉၵႂႃႇပႅတ်ႈ ယႃႇပေထွမ်ႇပိုၼ်ႉထွမ်ႇပႅတ်ႈ ယႃႇပေတူၺ်းပိုၼ်ႉတူၺ်းပႅတ်ႈ ဢၼ်ဝႃႈၼၼ်ႉ မဵဝ်းဢၼ်လီမီးဢၵျူဝ်းၼၼ်ႉ လူဝ်ႇမႃးႁဵတ်းတီႈႁဝ်း။ မဵဝ်းဢၼ်တေပဵၼ်ဢပျတ်ႈၼၼ်ႉ ယႃႇပေႁႂ်ႈလႆႈပေႃႇပဵၼ်တီႈႁဝ်း။ တီႈႁဝ်းဢၼ်ဝႃႈၵႃႈလႂ်ၼႆ ႁဝ်းသြႃႇၵေႃႈ မႃးၵိူတ်ႇတီႈမိူင်းၼွင်ၼႆႉယဝ်ႉ။ ပေႃးဝႃႈယႃႇႁၢၼ်ၼႆ သမ်ႉမႃးၽဝ်ႇမႃးၵႃႈၼႆႉယဝ်ႉ တၢၼ်ႇၼႃႇယဝ်ႉ။ ဝႃႈပေႃးလႆႈ 55 ပီ လႆႈထိုင်လီမႃးၼႆၵေႃႈ လႆႈမႃးၶၢမ်ႇၸၢင်းၵၼ်ၼႆယဝ်ႉ။ လႆႈဝႃႈတီႈႁဝ်း ဢၼ်ပဵၼ်ၸိူဝ်းလုၵ်ႈၼွင်ႉတပႄးတၵႃႇတင်းသဵင်ႈၵေႃႈ ႁႂ်ႈပေႃးမီးဢၵျူဝ်းၼမ်ၼႆယဝ်ႉ။ ၸင်ႇလႆႈဢွၼ်ႁဵတ်းမႃး ဢဝ်ၶၢတ်ႇၵႂႃႇပုတ်းၵႂႃႇယဝ်ႉ။ ပီၼႆႉ လုၵ်ႈၼွင်ႉတပႄးတၵႃႇတင်းသဵင်ႈ သူသမ်ႉမီးၶုၵ်းၸႂ်လႆႈၶႆႈၸႂ်ထူပ်းလႄႈ ၽိုၼ်ႉၶိုၼ်းႁဵတ်းၶိုၼ်းၼႆ သြႃႇၵေႃႈ ၵျေးၸူးတၢင်ႇ ယိၼ်းႁူမ်ၸူမ်းသိူဝ်းတီႈသူတႄႉတႄႉဝႃႈဝႃႈယဝ်ႉ။ ၵၢၼ်ပူႇၸေႃႇပွႆးၼႆႉ မၢၼ်ႈၶဝ်ဝႃႈ တႅတ်ႉၸီးပူႇၸေႃႇပွႆးဝႃႈ လႆႈႁဵတ်းပွႆးပူႇၸေႃႇ ၵူၼ်းၽူႈဢသၢၵ်ႈယႂ်ႇ ဢသၢၵ်ႈယႂ်ႇဢၼ်ဝႃႈၼႆႉ ပထမဢယွႆႇ တုတိယဢယွႆႇ တတိယဢယွႆႇ မီးသၢမ်ဢယွႆႇ သၢမ်ထၢၼ်ႈ။ ပထမပၢၼ်သႅၼ်း တုတိယပၢၼ်သႅၼ်း တတိယပၢၼ်သႅၼ်းၼႆႁဝ်းဝႃႈ။ ပေႃးဝႃႈၵႂၢမ်းတႆးႁဝ်းဝႃႈ ပၢၼ်သႅၼ်း ပၢၼ်သႅၼ်းပထမၼႆႉ 1 ပီတေႃႇ 10 ပီၼႆႉ တၢႆၵေႃႈလႆႈဝႃႈတၢႆပူၺ် လႆႈဝႃႈတၢႆသင်ၼၼ်ႉ တၢႆၽၢႆးၼႆ ၵႂၢမ်းတႆးႁဝ်းဝႃႈၼႃႇ။ ဢမ်ႇပၢင်းမုၼ်ၸဝ်ႈလႆႈ။ ပေႃးထိုင်ဢသၢၵ်ႈပီ 1 တေႃႇ 10 ပီၼၼ်ႉ ႁႅင်းတေႃႇလူႇတၢၼ်း ႁဵတ်းၶႅၵ်ႇႁဵတ်းလိူဝ်ၵေႃႈ ဢမ်ႇႁဵတ်းလႆႈၼႆ ထုင်းၸၢမ်ႇ ပဵၼ်မႃးလေႃးၵ။ ပေႃးဢဝ် 10 ပီ ၶိုၼ်ႈမိူဝ်းတေႃႇ 30 ပီၼၼ်ႉ တွင်းဝႆႉ မုၼ်ၸဝ်ႈဝႃႈ တေၸမ်တၢႆယဝ်ႉ ငဝ်ႈလူင် ႁႂ်ႈသူတွင်းဝႆႉ။ ဢသၢၵ်ႈ 10 ပီ ၶိုၼ်ႈမိူဝ်းတေႃႇ 30 ပီၼၼ်ႉ ပဵၼ်ပထမဢယွႆႇပၢၼ်သႅၼ်းယဝ်ႉ။ ပေႃး 30 ပီ ၶိုၼ်ႈမိူဝ်းတေႃႇ 50 ပီၼၼ်ႉ ပဵၼ်တုတိယဢယွႆႇပၢၼ်သႅၼ်းယဝ်ႉ။ ပေႃးဢဝ် 50 ပီ မိူဝ်းတေႃႇ 70 ပီၼၼ်ႉ ပဵၼ်တတိယဢယွႆႇပၢၼ်သႅၼ်းယဝ်ႉ။ ပေႃးဢဝ် 70 ပီ ၶိုၼ်ႈမိူဝ်းၼိူဝ်ၼၼ်ႉ လူဝ်ႇဝႃႈ ၸတုတ်ႉထဢယွႆႇၼႆႉ ဢၶိင်ႇလူၼ်ႉယဝ်ႉဝႃႈၼၼ်ႉ ဢၶိင်ႇလူၼ်ႉယဝ်ႉဝႃႈ။ မေႃးၶႃႇလူၼ်ႇမႃႉ ထုၼ်ႇၵေႃႇၶျ တုလဢုပမႃႇ ပေႃးဢသၢၵ်ႈလိူဝ်ၵႂႃႇမိူဝ်းၼိူဝ်ၼၼ်ႉယဝ်ႉ ပေႃးၼႆၸိုင် မႁႃႁဵတ်းၵၢၼ်လီၵေႃႈ ယၢပ်ႇတႄႉတႄႉယဝ်ႉ ၼေႃႈ။ ၵျၢပ်ႈႁဵတ်းဢဝ် ၼႆႉ ၸင်ႇဝႃႈ ၵတိ ပထမဢယွႆႇ တုတိယဢယွႆႇ တတိယဢယွႆႇ ၸိူဝ်းၼၼ်ႉ တီႈပုၵ်ႉၵူဝ်ႇ ၼႂ်းလေႃးၵၶဝ်သုင်းၼႆၵေႃႈ ၼႂ်းလေႃးၵသုင်းၼႆၵေႃႈ ႁၼ်ႁူႉသိုဝ်ႈၼႃႈတၼ်းတၢင်ၽႂ်မၼ်း။ ၵူၼ်းလူဝ်ႇလႆႈၵိၼ်ပဵၼ်ႇၸဵၼ်ႇ လူဝ်ႇလႆႈၵိၼ်ပဵၼ်ႇၸဵၼ်ႇ ၵိၼ်ၵတ်းၼၼ်ႉၼႆၵေႃႈ ပေႃးဢသၢၵ်ႈ 60 ယဝ်ႉၵွၼ်ႇ ၸင်ႇတေလႆႈ ဢၼ်ဝႃႈၵွပ်ႈသင်ၼႆ မၼ်းဢၶိင်ႇလူၼ်ႉၵႂႃႇယဝ်ႉ။ ဢၶိင်ႇလူၼ်ႉ လူၼ်ႉၶိုၼ်ႈၵႂႃႇမိူဝ်းၼိူဝ် ပဵၼ်ၼႂ်းတတိယဢယွႆႇ ဢမ်ႇလႆႈႁဵတ်းၵၢၼ်လေႃးၵယဝ်ႉၼႆ။ ၵူၺ်းၵႃႈ ဝူတ်ႈလေႃးၵလူင်ႁဝ်းၼႆႉ ဢသၢၵ်ႈၵေႃႈ 70-80 တင်းႁႃတွႆႇႁႆႈၵေႃႈမီး ႁႃဝဵၵ်ႈသူၼ်ဝဵၵ်ႈၼႃးၵေႃႈမီးၼႃႇ။ ဝူတ်ႈၼႃႇၼၼ်ႉၵေႃႈ ပိူဝ်ႈမီးလုၵ်ႈလီလၢင်းလီ ဢမ်ႇမီးၵေႃႉလူႁၼ်လုမ်းလႃးၼႆ လႆႈတုၵ်ႉၶၼၼ်ႉယဝ်ႉၼႆ။ ပေႃးဝႃႈတႄႉ ဢယွႆႇ ပေႃးလူၼ်ႉမႃးပူၼ်ႉယဝ်ႉ လႆႈႁဵတ်းပဵၼ်ၸိူင်ႉၼၼ်။ ယၢမ်းတေႃႈလဵဝ် ဢၼ်လႆႈလူႇပူႇၸေႃႇ ၸိူဝ်းၼႆႉလႄႈဝႃႈ ၵူၼ်းထဝ်ႈၼႆႉ 60 ၶိုၼ်ႈမိူဝ်းၼိူဝ် ပဵၼ်တတိယဢယွႆႇယဝ်ႉ ဝယဝုတ်ႉထိဝႃႈ။ တွင်းဝႆႉ ဢၼ်ၼၼ်ႉႁွင်ႉဝႃႈ ဝယဝုတ်ႉထိဝႃႈ။ ၵုၼဝုတ်ႉထိ ပေႃးဝႃႈၼႆ ဢၼ်ၽူႈဢၼ်ၵုင်ႇယႂ်ႇသေႁဝ်းၼၼ်ႉ ဢၼ်လႂ်ၵုင်ႇယႂ်ႇသေႁဝ်းၼႆ ႁဝ်းဝႃႈ ၼႂ်းၵျွင်းတေႃႈလဵဝ်ၼႆႉ လုၵ်ႉဢၼ်ၼႆႉ တူဝ်ပႆႇပွင်ႇ ၼႂ်းၵျွင်းတေႃႈလဵဝ် ပေႃႈထဝ်ႈမႄႈထဝ်ႈၶဝ်ၼႆႉ လုၵ်ႉမႃးၸဵမ်ၸဝ်ႉ ဢွၼ်ၵၼ်မႃးႁပ်ႉတုင်းဢဝ် သရၼၵုင်ႇသၢမ်ပႃး ဢထိင်ႇၵဢုပ်ႉပုၵ်ႈ ၸွင်ႇသွၵ်ႈသွၵ်ႈတႄႇတိုဝ်းၵမ် သိၼ်လူင်ႁေ သိၼ်ပႅတ်ႇႁေ တေႃႈလဵဝ်ၶဝ်မီးယူႇၼႂ်း သိၼ်ပႅတ်ႇၶဝ်ၼၼ်ႉ ၼႂ်းတေႃႇ 4 ၼႃႇရီႇ ထူဝ်းၵၢင်ၶမ်ႈၶမ်ႈၸူင် ပဵၼ်ပူႇသိၼ်ယူႇႁင်းၶဝ်ၸိူင်ႉၼၼ်ယဝ်ႉ။ ၼႆႉပဵၼ်ၵုၼဝုတ်ႉထိ ၽၢႆႇၵူၼ်းဢၼ်ၼိုင်ႈ။ ဢၼ်သမ်ႉတွၼ်းႁေၵူၼ်း ၵုၼဝုတ်ႉထိၼၼ်ႉ ပေႃးၼႆ ၸဝ်ႈသၢင်ႇသႃႇမၼေႇၶဝ် သမ်ႉမႃးယဝ်ႉ။ ပေႃးတွၼ်းႁေ ၸဝ်ႈသၢင်ႇသႃႇမၼေႇၶဝ်ယဝ်ႉ ဢၼ်သမ်ႉတွၼ်းမႃးထႅင်ႈ သမ်ႉပဵၼ် ရႁၢၼ်း သႃႇမၺၼေႃႈ။ ရႁၢၼ်းသႃႇမၺၼႆႉ ၸွင်ႇလႆႈၵွမ်ႉဢွၵ်ႇသိမ်ႇမႃးၵွႆး။ ပဵၼ်ရႁၢၼ်း မီးလွင်ႈပႆႇမီးလွင်ႈၵျၢင်ႉတၢင်းၵၼ် တူဝ်တႄႉဝႃႈ ပဵၼ်ရႁၢၼ်းဢွၵ်ႇသိမ်ႇမႃး၊ ၸဝ်ႈသၢင်ႇၶဝ်ဝႃႈ တူဝ်တႄႉၶၢမ်ႇသၢင်ႇမႃး ၸိူဝ်းၼၼ်ႉၼႃႇ။ ၸိူဝ်းၼႆႉ သမ်ႉဝႃႈ တူဝ်တႄႉၶၢမ်ႇသၢင်ႇ တူဝ်တႄႉၶၢမ်ႇၸၢင်းမႃးၵွႆးၵေႃႈ မျၢတ်ႈသေၵူၼ်းတင်းလၢႆယဝ်ႉ၊ မျၢတ်ႈသေၵူၼ်းတင်းလၢႆ။ သမ်ႉ ယၢင်ႇၼၼ်ယဝ်ႉဝႃႈၼႆ ဢႃႇရတ်ႉထဝိပသၵတ ပုၵ်ႉၵူဝ်ႇဢၼ်ၵျၢင်ႉဝိပသ်သၼႃႇၵမ်ႇမထၢၼ်းတြႃး ဢၼ်ဢွၼ်ၵၼ်လႆႈႁႅၼ်းႁူဝ်သွမ်းလူႇတၢၼ်း ထွၵ်ႈပၢမ်ႉယေႃးၵီႇ ၵူႈတႃႇသေႇတႃႇသေႇၼၼ်ႉ ၼႆႉၵေႃႈပဵၼ်ၵုၼဝုတ်ႉထိၼင်ႇၵဝ်ႇ။ ဢၼ်ၼၼ်ႉ ဢႃႇရတ်ႉထဝိပသၵတ။ ယၢင်ႇၼၼ်ယဝ်ႉ ၵမ်းၼႆႉ သမ်ႉမႃးထႅင်ႈ ဢုတ်ႉတမၵေႃးတိယ ပၼမၵ်ႉၵတမင်ႇၵီႇ ပေႃးဢဝ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ပိတ်ႉၸိၵပုတ်ႉထ ၽြႃးပဵၼ်ၸဝ်ႈၼႆႉ သၢင်ႈၶိုၼ်ႈ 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 ၸိူဝ်းၼႆႉ လႆႈဝႃႈ ၵုၼဝုတ်ႉထိယဝ်ႉ။ ယဝ်ႉ ၵမ်းၼႆႉ ပေႃးမႃးတႅၵ်ႈၵူၼ်းၼင်ႇၵၼ် ၵူၼ်းဢၼ်ဢမ်ႇတုင်းၶၢမ်ႇသရၼၵုင်ႇသၢမ်ပႃး ဢမ်ႇသွၵ်ႈတႄႇသိၼ်သီႇလႁႃႈပႃးၼၼ်ႉ ထုၵ်ႇလႆႈဝႆႈၵူၼ်းသွၵ်ႈတႄႇသရၼၵုင်ႇၼၼ်ႉၵွၼ်ႇ။ ၵူၼ်းသွၵ်ႈတႄႇသရၼၵုင်ႇပဵၼ်ၽႂ်ၼႆ ပဵၼ်ၵူၼ်းဢၼ်ပုတ်ႉထၽႃႇသႃႇႁဝ်းၼႆႉယဝ်ႉ။ ၸင်ႇဝႃႈ ဢၼ်ၼၼ်ႉ တွၼ်ႈၼႆႉၼၼ်ႉ သမ်ႉၵူၼ်းသွၵ်ႈတႄႇသိၼ်ပႅတ်ႇယဝ်ႉ သိၼ် 10 ယဝ်ႉ။ ယၢင်ႇၼၼ် မီးၸဝ်ႈသၢင်ႇသႃႇမၼေႇၶဝ် ၶိုၼ်ႈမႃးၸိူင်ႉၼၼ်ၼႆ မိူဝ်ႈၵႆႈ ပႃႇလိတေႃႇၽြႃးပဵၼ်ၸဝ်ႈဝႃႈႁိုဝ်ၼႆ လွတ်ႈၼႆႉ ဢိတ်းဢွတ်းၼေႃႈ။ ပိၺ်ႇၸတိလေႇ ပတိထေႇတတ တတေႃး ဢုတ်ႉတရိ။ ပိၺ်ႇၸတိလေႇ ပတိထေႇတတ တတေႃး ဢုတ်ႉတရိ။ တတ ဢုပပေႇသိတတ သမၼေႇရသ တတေႃး ဢုတ်ႉတရိ။ ဢုပသမတ ၽိၵ်ႉၶုၼေႃး တတေႃး ဢုတ်ႉတရိ။ ဢႃႇရထဝိပသၵတ တတေႃး ဢုတ်ႉတရိ။ ဢုတ်ႉတမၵေႃးတိယ ပၼမၵ်ႉၵတမင်ႇၵီႇ။ ဢုတ်ႉတမၵေႃးတိယ ပၼမၵ်ႉၵတမင်ႇၵီႇ သေႃးတႃႇပတိၽလ တသိၵရိယႃႇယ ပတိပၼ်ႇၼေႃး ၼႃႇမ ႁေႃးတိ။ ပိၺ်ႇၸတိလေႇ ပတိထေႇတတ တတေႃး ဢုတ်ႉတရိ။ ၵူၼ်းပေႃးလႆႈ ပေႃးႁဝ်းလႆႈလူႇတီႈပုၵ်ႉၵူဝ်ႇ ဢၼ်မီးသိၼ်သီႇလႁႃႈပႃး မိူၼ်ၸိူင်ႉသူတေႃႈလဵဝ် သူပဵၼ်ၵူၼ်းမျၢတ်ႈတေႃႈၼႆႉ တင်းၵျွင်းၼႆႉ ဢၼ်မႃးသွၵ်ႈတႄႇသိၼ်ႁႃႈၼႆႉ ၼႆႉမျၢတ်ႈတေႃႈၼႆႉ ၵူၼ်းသွၵ်ႈတႄႇသရၼၵုင်ႇလၢႆလၢႆဝႃႈ။ ၵူၼ်းသွၵ်ႈတႄႇသရၼၵုင်ႇလၢႆလၢႆၼၼ်ႉ သိၼ်ႁႃႈမီးၼႂ်းတူဝ်ဝႆႉ။ ၵူၺ်းၼႃႇ သင်ၵူဝ်ၵႂၢႆႇၽြႃးပဵၼ်ၸဝ်ႈ တြႃးၸဝ်ႈ သင်ႇၶႃႇၸဝ်ႈယူႇ ၸင်ႇသမ်ႉၼပ်ႉယမ်ၽြႃးတြႃးသင်ႇၶႃႇယူႇ။ ၶူဝ်းၶွင်သူႇတေႃႇၵွင်း မီးၼႂ်းႁူဝ်ၸႂ်မၼ်းယူႇ။ ၵူၺ်းၼႃႇ မၼ်းမီးသိၼ် ဢၼ်ၼၼ်ႉ ၸင်ႇသမ်ႉသွၵ်ႈတႄႇသရၼၵုင်ႇဢၼ်ၼၼ်ႉ။ ၼၼ်ႉ ပဵင်းလႆႈၵူၼ်းသွၵ်ႈတႄႇသိၼ်ႁႃႈဝႃႈ။ ၵမ်းၼႆႉ တတပပိ ဢုပသမတ ၽိၵ်ႉၶုၼေႃး ႁဝ်းဝႃႈၽူႈလႄႈ ပိၺ်ႇၸတိလေႇ ပတိထေႇတတ တတေႃး တတ ဢုပပေႇသိတတ ဢထတိလေႇ ၵူၼ်းသွၵ်ႈတႄႇသိၼ် 10 ၼႆႉ သမ်ႉမျၢတ်ႈတွၼ်းသေ သိၼ်ပႅတ်ႇသိၼ် 10 ၵူၼ်းသွၵ်ႈတႄႇဢုပ်ႉပုၵ်ႈၼၼ်ႉ သမ်ႉမျၢတ်ႈတွၼ်းသေ ၵူၼ်းသွၵ်ႈတႄႇသိၼ်ႁႃႈ ၸင်ႇဝႃႈ တတ ဢုပပေႇသိတတ ထိုနေ့ ရဟန်းပြုသော သာမဏေရတ သာမဏေငယ်အား သင်္ဍန် ပေးလှူရခြင်းသည် တတေႃး ထိုလူ ဥပတကာကို လှူရသောထက် ပေႃးလႆႈလူႇတီႈၸဝ်ႈသၢင်ႇသႃႇမၼေႇၶဝ် သမ်ႇယႃႇတွၼ်းၼႄၵူၼ်းတင်းလၢႆဝႃႈ ဢုပတမတ ၽိၵ်ႉၶုၼေႃး တတေႃး ဢုတရိ ဢုတ ဢုပတမတ ၽိၵ်ႉၶုၼေႃး ပဵၼ်သိၼ်သိပ်းယီးတေႃႇ ရႁၢၼ်းဢႃႇ တိင်ႇၼင်ႇ ပိ လူႇယႃႇ ၶိၼ်ႇတိ တတေႃး ထေႃႇလူႇ တမၼေႇ ၵူႈလူႇယႃႇ တေႃႇထႅတ်ႈ ဢုတရိ ဢလူၼ်ႇ မႁႃႇပရၢင်ႇ ၸီးမျၢၼ်ႇတေႃႇ ၸူးသီႇဢီႇ ပေႃးလႆႈလူႇတီႈၸဝ်ႈရႁၢၼ်း ထိုင်ယဝ်ႉ ၵျၢင်ႉၵမ်သိၵ်ႉၶႃႇပုတ်ႈ မေႃယဝ်ႉ ပႆႇၸႂ်ႈၵွၼ်ႇ။ တႄႉတႄႉဝႃႈ ၶၢမ်ႇတၢင်းဢွၵ်ႇသိမ်ႇမႃးၵွႆး ရႁၢၼ်းသမ်ႇၺႃႇ ၼႆဝႃႈ လႆႈလူႇၼႆၵေႃႈ သမ်ႇၺႃႇတွၼ်းၼႆ သႃႇမၼေႇ ၺႃႇတွၼ်းၼႆ ၵူၼ်းတင်းလၢႆယဝ်ႉ။ ဢႃႇရတ်ႉထဝိပတၵတႃႇ ဢႃႇထုၵ်ႉဢႃႇတေႃး ဝိပသၼႃႇ သီႇတေႃးတူႇဢႃႇ တိင်ႇၼင်ႇ ပိ လူႇယႃႇ ၶိၼ်ႇတိ တတေႃး ထေႃႇပဵၼ်သိၼ် တမၺႃႇ တမၺႃႇၵေႃႈ လူႇယႃႇ တေႃႇထႅတ်ႈ ဢုတရိ ဢလူၼ်ႇ မႁႃႇပရၢင်ႇ ၸီးမျၢၼ်ႇတေႃႇ ၸူးသီႇဢီႇ ပေႃးလႆႈလူႇတီႈယေႃးၵီႇၶဝ် ဢၼ်တူဝ်ယုၵ်ႉၼၢမ်ႇတူဝ်ၸႂ် ယၢင်ႈယဝ်ႉ ယၢင်ႈယဝ်ႉၼႆ ၸႃႉၵႂႃႇၼၼ်ႉ သမ်ႇၺႃႇတွၼ်းၼႆ ရႁၢၼ်းသမ်ႇၺႃႇ ဢၼ်ဢမ်ႇၵျၢင်ႉဝိပသၼႃႇၼၼ်ႉၵွၼ်ႇ။ ပဵၼ်မႃးလၢႆသၢင်ႈဢႃႈ ႁူၵ်းသၢင်ႈၼႆႉၼႃႇ ပဵၼ်ႁူၵ်းသၢင်ႈၵၼ်ၼႆဢႃႈ။ ဢုတမၵေႃးတိယ လွၼ်ႉတေႃးဢသွမ်းသဵင်ႈ မၵ်ႉၵတမၼ်ႇၸီႇ မႅၼ်ႈၼၼ်ႉ တီႈတေႃးပုၵ်ႉၵူဝ်ႇတီႇ သေႃးတႃႇပတိၽလ တသီႇၵရိယႃႇ ပတိပၼ်ႇၼေႃး ၼႃႇမ သေႃးတႃႇပတိၽူဝ်ႇ ၵေႃႈ မႅၼ်ႈမေႃပြု ၸိုင်ႇဢႃႇ ၵိၼ်တေႃးပုၵ်ႉၵူဝ်ႇ မီးဢီႈ တတေႃး ထု သေႃးတႃႇပုၵ်ႉၵူဝ်ႇ ဢိၼ်ႇၼႃႇ တႃႇၼ တေႃးပိ ပိ လူႇဢႃႇ သေႃးတႃႇၼ တိမႃႇ ၽလတရႃႇ မေႇဝ ၸီးမျၢၼ်ႇတေႃႇ ၸူးသီႇ တိတႃႇရိၼ်ႇတီႇ သင်ဝႃႈ ႁဝ်းသမ်ႉလႆႈလူႇတီႈ သေႃးတႃႇပတိၽူဝ်ႇၶဝ် သမ်ႇၺႃႇတွၼ်းၼႆ ဢႃႇရတ်ႉထဝိပသၵတ ပုၵ်ႉၵူဝ်ႇ ဢၼ်ဢႃးထုၵ်ႉဝိပသၼႃႇ ၵမ်ႇမထၢၼ်းတြႃးၼၼ်ႉယဝ်ႉ။ သင်သမ်ႉလႆႈလူႇတီႈ ပုၵ်ႉၵူဝ်ႇ သၵတႃႇၵၢမ်ႇၶဝ် သမ်ႉတွၼ်းၶိုၼ်ႈထႅင်ႈ၊ သင်လႆႈလူႇတီႈ ဢၼႃႇၵၢမ်ႇၶဝ် သမ်ႉတွၼ်းၶိုၼ်ႈထႅင်ႈ၊ သင်သမ်ႉလူႇတီႈ ရႁၼ်းတႃႇၶဝ် သမ်ႉတွၼ်းၶိုၼ်ႈထႅင်ႈ၊ သင်သမ်ႉလႆႈလူႇတီႈ ပိစိၵပုတ်ႉထႃႇ သမ်ႉတွၼ်းၶိုၼ်ႈထႅင်ႈ၊ သင်သမ်ႉလႆႈလူႇတီႈ ၽြႃးပဵၼ်ၸဝ်ႈ မီးသင်တႅၵ်ႈယဝ်ႉ။ ပဵၼ်သၢင်ႈ ပဵၼ်သၢင်ႈၶိုၼ်ႈမႃး။ မိူဝ်ႈၼႆႉ လွင်ႈပူႇၸေႃႇ ၵုၼဝုတ်ႉထိ ဝယဝုတ်ႉထိ ဝၢင်း ဢၼ်မႃးၸိူဝ်းၼႆႉ မိူၼ်ၸိူင်ႉ ၵူၼ်းမီးၵုင်ႇမီးမုၼ် မီးသိၼ်မီးထမ်းယဝ်ႉ ၸိူဝ်းၼႆႉ ပဵၼ်လႆႈဝႃႈ ၵုၼဝုတ်ႉထိယဝ်ႉဝႃႈ။ ၸဝ်ႈသၢင်ႇသႃႇမၼေႇၶဝ် ၸဝ်ႈရႁၢၼ်းၶဝ် ၸိူဝ်းၼႆႉၵေႃႈ ၵုၼဝုတ်ႉထိ ၶဝ်ပဵၼ်တီႈလူႇတီႈတၢၼ်း ဢၵျၢင်ႉၸႃႇရိတ ယဝ်ႉ ၼိၵ်ႉသသီႇလ ဢၼိၵ်ႉသသီႇလ ၼၢႆးၶၢဝ်ၶဝ် ၼၢႆးယသေႉၶဝ်ၸိူဝ်းၼၼ်ႉ ဝိၵႃႇလၽေႃးၸၼႃႇ ဢၸမီးၵႂႃႇၸိူဝ်းၼၼ်ႉ သိၼ်ပႅတ်ႇသိၼ် 10 ၼၼ်ႉ ၶဝ်ပဵၼ်ၼိၵ်ႉၸသီႇလၶဝ်ယဝ်ႉ။ ၸင်ႇဝႃႈ ဝႆႈထုၵ်ႇလူးဢႃႈ သူၵူၼ်းလမ်ၼၼ်ႉ ၸင်ႇဝႃႈ ပူႇၸေႃႇၼၢႆးၶၢဝ် ပူႇၸေႃႇၼၢႆးယသေႉ ၽူႈသူႇတေႃႇၶဝ်ၸိူဝ်းၼၼ်ႉ ၶဝ်ဢဝ်သိၼ်ပႅတ်ႇၼၼ်ႉ ႁဵတ်းၼိၵ်ႉၸသီႇလ။ သူတၵႃႇတင်းၼိုင်ႈတင်းလၢႆ တေႃႈလဵဝ်ၼႆႉ ပေႃးၼႆ ဢဝ်သိၼ်ႁႃႈၼၼ်ႉ ႁဵတ်းၼိၵ်ႉၸသီႇလ ၼေႃႈ။ ၼိၵ်ႉၸ ဢၼ်ႁဝ်းသွၵ်ႈတႄႇ သိၼ်လူင်ၼၼ်ႉ ပေႃးၼႆ ၼၼ်ႉ မၼ်းမီးဢၶၢၼ်းဝႆႉ ပေႃးဢၶၢၼ်းမၼ်းသဵင်ႈယဝ်ႉၼႆ ပုင်ႇမႃႇႁဝ်းသွၵ်ႈတႄႇဝၼ်းၶိုၼ်းၼိုင်ႈ ပေႃးမိူင်းၵဝ်တေယူႇဝၼ်းၶိုၼ်းၼိုင်ႈၼႆ ပေႃးမိူင်းလႅင်းမႃးၼႆၵေႃႈ ဢလူဝ်ႇလူဝ်ႇ တေလႆႈၶၢမ်ႇသိၼ်ႁႃႈ ဢယုင်ႇမၼ်းသဵင်ႈၵႂႃႇၵွႆးယဝ်ႉ။ ပေႃးဢယုင်ႇသဵင်ႈၼႆၵေႃႈ ၶိုၼ်းမီးၼႂ်းသိၼ်ႁႃႈၼၼ်ႉၶိုၼ်းယူႇယဝ်ႉၼႆ။ ယသေႉၼၢႆးၶၢဝ်ၶဝ်ၼၼ်ႉသမ်ႉ ဢၼ်ၶဝ်ၵမ်သိၼ်ပႅတ်ႇၼၼ်ႉ သမ်ႉပဵၼ်ၼိၵ်ႉၸသီႇလၶဝ်ယဝ်ႉၼႆ။ သိၼ်ႁႃႈၼၼ်ႉၵေႃႈ ပဵၼ်ၼိၵ်ႉၸသီႇလၶဝ်ယဝ်ႉၼႆ။ သိၼ်ၵပ်းသူပ်း ၵပ်းၵူပ်းတီႈတူဝ်တီႈၸႂ်တင်းသဵင်ႈယဝ်ႉ။ ၼႆႉႁဝ်းပေႃးႁူႉလီ ၵုၼဝုတ်ႉထိလႄႈ ဝယဝုတ်ႉထိ ဢၼ်ဢသၢၵ်ႈဢယွႆႇယႂ်ႇယဝ်ႉ ၸင်ႇႁွင်ႉဝႃႈ ဝယဝုတ်ႉထိယဝ်ႉ။ ၼႆႉ ၵၢၼ်လီၼႆႉတႄႉ ယႃႇပေဝႆႉ ယႃႇပေဝႆႉပႅတ်ႈ လူဝ်ႇႁဵတ်းယဝ်ႉ လူဝ်ႇႁဵတ်းယဝ်ႉ။ ပီၼႆႉ ၸၢႆးၶဝ် ယိင်းၶဝ် တၵႃႇ ယိင်းၸၢႆးၵူႈၵေႃႉ သူသမ်ႉမေႃႁဵတ်းမေႃပွင်ၼႆ သြႃႇၵျေးၸူးတၢင်ႇလူး ၵျေးၸူးတၢင်ႇတႄႉတႄႉယဝ်ႉ လူဝ်ႇႁဵတ်းၵႂႃႇ။ ၵၢၼ်လီၼႆႉ ယႃႇပေၵူဝ်မၼ်းၼမ် ၵၢၼ်လီၼႆႉ ယႃႇပေၵူဝ်မၼ်းၼမ် ၵၢၼ်လီၼႆႉ ႁႂ်ႈမၼ်းၼမ်သေၵၢၼ်ဢၵုသူဝ်ႇ ၵႃႈႁႂ်ႈမၼ်းၼမ်သေၵၢၼ်ဢမ်ႇလီ။ ပေႃးမီးၵၢၼ်လီ ႁူမ်ႇတူမ်း ႁူမ်ႇတူမ်း ႁူမ်ႇတူမ်းၵႂႃႇ သြႃႇတေလၢတ်ႈၼႄဢုပမႃႇ မိူဝ်ႈဝႃးလၢတ်ႈၼႄၵူၼ်းမိူၵ်ႈထၢၼ်ႇမီႈၼၼ်ႉ သူၺ်းပေႃးသဵင်ႈတင်းၵွၼ်ႈၼႆၵေႃႈ မၼ်းမီးတီႈသႂ်ဢိတ်းၼႆၼေႃႈ။ ထၢၼ်ႇမီႈၼၼ်ႉ မိူၼ်ဢၵုသူဝ်ႇ ႁဝ်းၵူႈၵေႃႉလႄႈ တႄႇၼိုင်ႈႁဝ်းမုၼ်ၸဝ်ႈၵႂႃႇၵမ်းလဵဝ် သူတၵႃႇယိင်းၸၢႆးၵူႈၵေႃႉ ၵဝ်ၼႆႉ ဢမ်ႇတွၼ်ႉၽိတ်းၽႅၵ်ႇသင်သေပွၵ်ႈ ဢၼ်ဝႃႈမီးၵေႃႉ ၼႂ်းသိၼ်သီႇလႁႃႈပႃးၼၼ်ႉ ၽိတ်းၵူႈၵေႃႉ မၼ်းၽိတ်းယူႇ ၵူႈၵေႃႉ ဢၼ်ၽႂ်မၼ်း ၼမ်ၵေႃႈဢေႇၼၼ်ႉ မူတ်ႉလႅင်မႅင်းပူၵ်ႇ ႁိၼ်ႉယုင်း ဢၼ်တူပ်းတၢပ်ႇ ၸၢင်ႈမီးၵႃႇပႃႇၼႃႇတိပၢတ်ႈ ၸိူဝ်းၼၼ်ႉၼႃႇ မီးယူႇႁင်းၽႂ်မၼ်းယဝ်ႉ။ ၵူၺ်းၼႃႇ ဢၵုသူဝ်ႇၸိူဝ်းၼၼ်ႉ မၼ်းႁိုဝ် မိူၼ်ၸိူင်ႉလၢတ်ႈၼႄမိူဝ်ႈဝႃး မိူၼ်ၵွၼ်ႈထၢၼ်ႇမီႈၼၼ်ႉယဝ်ႉ။ ၵွၼ်ႈထၢၼ်ႇမီႈၼႆႉ လမ်ဢုပ်ႇၽိတ်းၽိတ်း သူၺ်းပေႃးသဵင်ႈတင်းၵွၼ်ႈၵေႃႈ လမ်တင်းၵွၼ်ႈၼေႃႈ။ ပေႃးဢဝ်ထုၼ်တႃႉၼႃႇ ပေႃးဢဝ်ထုၼ်မႃးႁေႃႇၼွၵ်ႈၼႆ ဝႃႈၼႆ ႁၢႆယဝ်ႉ ႁၢႆယဝ်ႉ။ ထၢၼ်ႇမီႈၼၼ်ႉ ဢမ်ႇႁၼ်ယဝ်ႉယဝ်ႉ။ ၵမ်းၼႆႉ ပေႃးႁဝ်းတႃဝၢင်း ပေႃးၼမ်ႉၽူၼ်တိုဝ်ႉလႄႈသင် ၼမ်ႉတိုဝ်ႉလႄႈသင် မႃးၶိုတ်းၶိုၼ်းလႄႈသင် တေၶိုၼ်းပွင်ႇထၢၼ်ႇမီႈမၼ်းယဝ်ႉ။ မိူၼ်ၼၼ်ၼႃႇ ၵုသူဝ်ႇတၢင်းလီၼႆႉ မိူၼ်ထုၼ်ဢၼ်တႃထၢၼ်ႇမီႈၼၼ်ႉ ထွမ်ႇၵႂႃႇလီလီၼေႃႈ။ မိူၼ်ၸိူင်ႉထုၼ်ဢၼ်မႃးတႃထၢၼ်ႇမီႈၼၼ်ႉၼႃႇ ပေႃးႁဝ်းထၢပ်ႈတႃ ထၢပ်ႈတႃ ထၢပ်ႈတႃတိၵ်းတိၵ်း ပေႃးၼႆၸိုင် ထၢၼ်ႇမီႈၼၼ်ႉ မီးယူႇၵႃႈၼႂ်းပုၼ်ႉၼႃႇ၊ မီးယူႇၵႃႈၼႂ်းပုၼ်ႉ။ ဢၼ်ပဵၼ်ထုၼ်မၼ်း ၵေႃႇမၼ်း ဢၢင်းမၼ်းၼၼ်ႉ ႁူမ်ႇပႅတ်ႈ ႁူမ်ႇပႅတ်ႈတၢင်းၼွၵ်ႈတိၵ်းတိၵ်း ပေႃးၼႆၸိုင် ၵႂႃႇ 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 ပေႃးၼႆၸိုင် ပေႃးထိုင်တီႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼႆ ဢၵုသူဝ်ႇၼၼ်ႉ ဢမ်ႇပၼ်ယဝ်ႉ။ မၼ်းမီးႁႅင်းပၼ်မၼ်းၼႆပွၵ်ႈ။ ၵုသူဝ်ႇတၢင်းလီႁဝ်းၼႆႉ ပေႃးမၼ်းၼမ်တိၵ်းတိၵ်းၼႆ ဢၵုသူဝ်ႇတြႃးၼၼ်ႉ မၼ်းဢမ်ႇပၼ်ဢၶႂၢင်ႉလႆႈ။ ထုၵ်ႇလီပၼ်ပဵၼ်ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရိၵႄႇ ပႄႇလီပႃးၼႆၵေႃႈ မၼ်းဢမ်ႇပၼ်ဢၶႂၢင်ႉလႆႈ။ ႁဵတ်းသင်မၼ်းဢမ်ႇပၼ်ဢၶႂၢင်ႉလႆႈ မၼ်းမိူၼ်ၸိူင်ႉထၢၼ်ႇမီႈဢမ်ႇပေႃႇလႄႈ ထၢၼ်ႇမီႈဢမ်ႇပေႃႇလႄႈ ပဵၼ်ထုၼ်ၶၢဝ်သွတ်ႇလၢတ်ႈၼၼ်ႉ မိူၼ်ၼၼ်ယဝ်ႉ ဢၵုသူဝ်ႇဢမ်ႇပေႃႇလႆႈ။ ယႃႇပေဝႃႈ ဢမ်ႇတႃးဝႃႈၼႆ ပဵၼ်ထၢၼ်ႇမီႈယူႇမႅၵ်ႈမႅၵ်ႈၼၼ်ႉယဝ်ႉၼႆ ယႃႇဝႃႈ ၵၢၼ်လီၵုသူဝ်ႇၼႆႉ ယႃႇပေၵူဝ်မၼ်းၼမ် ယႃႇပေၵူဝ်မၼ်းၼမ်။ လူၼမ်ၼႃႇ လူဢေႇဢေႇၵေႃႈ ပေႃးသတ်ႉထႃႇတြႃး ပျေႉၸုင်ႇၼႆ လႆႈၼမ်ၼႆၵႄႈ။ ဢၵျူဝ်းယႂ်ႇၼမ်ၼႃႇ။ တူၺ်းဢဝ် ဝၼဝသီႇ တိၵ်ႉသထမ်ႇၼေႇ ဝတ်ႉထု မိၼထမ်ႇမပတ ၶဝ်ၸိူဝ်းၼၼ်ႉၼႆႉၼေႃႈ။ လူဢိတ်းဝႆႉ ဢၵျူဝ်းမၼ်းၼႆႉ 1 ဝၼ်းဝႆႉ လႆႈသင်ႇၵၢၼ်းၵမ်ႇပရႃႇပဵၼ် လႆႈသင်ႇၵၢၼ်းၵမ်ႇပရႃႇပဵၼ်ႁဵင်ဢႃႈ။ ၶဝ်ႈသွမ်းသမ်ႉလႆႈပဵၼ်ႁဵင်ဢူး ဝၼဝသီႇ တိၵ်ႉသထမ်ႇၼေႇၼၼ်ႉ မၼ်းမိူၼ်လူတႄႉ ဢမ်ႇပေႃးလူၼမ် ၵူၼ်းဢသၢၵ်ႈသေႇၼၼ်ႉ ၵႂၢင်ႈလၢၼ်ႇလီၼႃႇ။ မၼ်းလႆႈလူၺ်ႈသိုဝ်ႈလူၺ်ႈတေႃႇလီၼႃႇ ၼႆလႄႈ သမ်ႉလူတၢၼ်းတီႈၸဝ်ႈမျၢတ်ႈ ၸိူင်ႉၼၼ်ၼႆၼေႃႈ။ ၵမ်းၼႆႉ ဢၼ်ပဵၼ်ဢၵုသူဝ်ႇၼၼ်ႉ ဢၼုတယၵိလေႇသႃႇ ပရိယုတ်ႉထၢၼ်ႇၵိလေႇသႃႇ ဝီႇတိၵမၵိလေႇသႃႇ။ ၵိလေႇသႃႇၼၼ်ႉ မၼ်းဢမ်ႇၸႂ်ႈလွင်ႈၽူဝ်လွင်ႈမေး၊ မၼ်းပဵၼ်လွင်ႈဢၵုသူဝ်ႇတင်းသဵင်ႈၼႃႇ။ လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇၼႆႉ ၶဝ်ထၢမ်မႃးၼႆႉ ပဵၼ်ၵိလေႇသႃႇဢၼ်ဝႃႈၼၼ်ႉ ပဵၼ်ဢၵုသူဝ်ႇတြႃး။ ဢၵုသူဝ်ႇတြႃး မိူၼ်ထၢၼ်ႇမီႈဢၼ်ၼႂ်းထုၼ်ၼၼ်ႉယဝ်ႉ။ ပရိယုတ်ႉထၢၼ်ႇၵိလေႇသႃႇဢၼ်ဝႃႈ မိူၼ်ၸိူင်ႉႁဝ်းဝႃႈမိူဝ်ႈၵႆႈ ထုၼ်မၼ်းဝၢင်းၶိုၼ်းပေႃႇပဵၼ်မႃး ႁၼ်ထၢၼ်ႇမီႈမၼ်းၼၼ်ႉယဝ်ႉ။ ဢၵုသူဝ်ႇၼၼ်ႉပေႃႇ ပေႃးဝႃႈႁူမ်ႇထိၵ်းထိၵ်း ပေႃးၼႆ ပေႃးထိုင်ၼႂ်းသေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼႃႇ ငရၢႆးဢၶႂၢင်ႉဢမ်ႇပၼ်ႁႂ်ႈပွၵ်ႈဢႃႈ၊ တေႃႇလႆႈၼိပ်ႉပၢၼ်ႇ မၼ်းဢမ်ႇမီးဢၶႂၢင်ႉပၼ်ငရၢႆးႁႂ်ႈပွၵ်ႈယဝ်ႉ။ ၵမ်းၼႆႉ မိူၼ်ႁိုဝ်ၼႆ ပုၵ်ႉၵူဝ်ႇမၼ်း ဢင်ႇၵုလိမႃႇလၼၼ်ႉ မိူဝ်ႈမၼ်းလူဝ်ႇၶျႃႉသူးသႃႇမၼ်းၼၼ်ႉ မၼ်းၶႂ်ႈလႆႈၼိဝ်ႉမိုဝ်း 1000၊ ၽၼ်းၵူၼ်းၼႆႉ 1000 ၵေႃႈဢမ်ႇၵႃး၊ ၽၼ်း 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 ၽၼ်းၼႆႉ မိူင်းပေႃးဝၢင်းပဵၼ်ၽႃႇၵဝ်ႇ ဝႃႈၵွႆပဵၼ်ဝၢၼ်ႈပဵၼ်ဝၢၼ်ႈ ၸၼ်ႉၼႃႈ ပုၵ်ႈဝၢၼ်ႈၼွၵ်ႈၶဝ် ပေႃးဢမ်ႇႁတ်းယူႇ ပၢႆႈၶဝ်ယူႇၼႂ်းဝဵင်းမူတ်းမူတ်းၼၼ်ႉ ဢင်ႇၵုလိမႃႇလ ဢင်ႇၵုလိမႃႇလ တၢင်းႁၢမ်း ပေႃးဝႃႈၼေႃႈ တၢင်းပေႃးႁၢမ်းဢႃႈ ၼိဝ်ႉမိုဝ်းမၼ်းၼၼ်ႉ ႁၢႆပႅတ်ႈ လႄႈ ၼဵပ်းဝႆႉၸွမ်းၼၢမ် ၼူၵ်ႉဢဝ်ၵႂႃႇ ၸွၼ်ႈဢဝ်ၵႂႃႇသေ သမ်ႉၽၼ်းထႅင်ႈ။ ႁဵတ်းၼႆ ၵမ်းၵွႆမႃးၼႆႉ ၽြႃးပဵၼ်ၸဝ်ႈႁဝ်း ၵႂႃႇၶျွတ်ႈဢဝ်။ ၽိူဝ်ႇၽြႃးပဵၼ်ၸဝ်ႈ ၵႂႃႇၶျွတ်ႈဢဝ်ယဝ်ႉ ပေႃးၼႆၸိုင် ၵမ်းဢွၼ်ႇၼိုင်ႈၵွႆးၼႆႉ လၢတ်ႈတီႈၶျွတ်ႈၼၼ်ႉၼႃႇ။ ၵႃႈပူၼ်ႉမႃး ၵဝ်လမ်းၵူၼ်းၼႆႉ တီႈယေႃးၸၼပထႃႇသၢမ်ယူႇၸိူင်ႉၼၼ်ၼႆႉ ပေႃးၵဝ်ဝႅၼ်တိုင်ႈမႃးၼႆ ၵမ်းၵွႆး ၵဝ်ပေႃးၶိုတ်းယဝ်ႉလူင်။ ၸဝ်ႈရႁၢၼ်းပႃးၼႆႉ ပႄႉၽၢႆႇဢေႃႈ။ ၸဝ်ႈၵိုတ်းၵမ်းလူးၼႆႉ ၸဝ်ႈရႁၢၼ်းၵိုတ်းၵမ်းလူးၼႆႉ ဝႃႈႁင်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ၵဝ်တႄႉ ၵဝ်ၵိုတ်းယဝ်ႉယဝ်ႉ။ မီးမႂ်းၵူၺ်း ဢမ်ႇၵိုတ်း၊ မႂ်းတိုၵ်ႉၵႂႃႇတိၵ်းတိၵ်းလႄႈ ဝႃႈၼႆ။ ဢူဝ်း ရႁၢၼ်းသင်ၸိူင်ႉၼႆ မၼ်းၵႂႃႇယုၵ်ႉယုၵ်ႉၵႂႃႇမႃးၵိုတ်း။ ၵဝ်ၵိုတ်းယဝ်ႉ သမ်ႉဝႃႈၵဝ်ဢမ်ႇၵိုတ်း ဢၵျွင်းသင် ၸဝ်ႈလၢတ်ႈလူး ဢထိပ်ႉပႄႇ မီးၸိူင်ႉႁိုဝ်။ ၽြႃးပဵၼ်ၸဝ်ႈဝႃႈ ၵဝ်တႄႉ ၵဝ်ၵိုတ်းယဝ်ႉ ဢၼ်ဝႃႈ ဢၼ်ၼႆႉၵႂႃႇ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ သုရိၵေႇလိ ဢပႄႇလိပႃးလႄႈ ၵိလေႇသႃႇမၼ်း လေႃးၽ တေႃးသ မေႃးႁ ၼၼ်ႉ ၵဝ်ဢမ်ႇမီးယဝ်ႉ ၵဝ်ၵိုတ်းယဝ်ႉ ၵဝ်တႄႉ။ မႂ်းၵွႆး တိုၵ်ႉၵျၢမ်ႇၵႂႃႇတိၵ်းတိၵ်း မႂ်းတိုၵ်ႉႁဵတ်းယူႇတိၵ်းတိၵ်း ဝႃႈမႂ်းဢမ်ႇၵိုတ်းၼႆဢေႃႈၼႆ။ ၵႃႈၼႆႉၵွႆးၼႆႉ တြႃးၼႆႉ ၵႃႈၼႆႉၵွႆး ပေႃးၵႃႈၼႆႉၼႃႇ လႅဝ်းလူင်ဝိုၼ်ႈပိုၵ်ႉပႆႁဵဝ်ႈၼႆႉ ဢဝ်ၶႃႈပႄႉၵမ်းၶႃႈၼႆႉ ၽႅပ်ႉမိုဝ်းၼႆႉ မူပ်ႇၶုပ်းဝႆႈၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၶျွတ်ႈဢဝ်ၵႂႃႇႁေ တူၵ်းပဵၼ်သေႃးတႃႇပတိမၵ်ႉ သေႃးတႃႇပတိၽူဝ်ႇၵူၺ်း ဢမ်ႇၵႃး လႆႈဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ လူးၵွၼ်ႇ ပဵၼ်ရႁၼ်းတႃႇၵႂႃႇၼၼ်ႉ ႁိုဝ် ဢၵုသူဝ်ႇဢၼ်မီးယူႇၼၼ်ႉ ဢၼ်မၼ်းႁဵတ်းမႃးၵႃႈပႃႈလင် တင်းမူတ်းတင်းသဵင်ႈၼၼ်ႉ ပဵၼ်ဢႁေႃးသိၵၢမ်ႇၵႂႃႇမူတ်းမူတ်းဢႃႈ။ ဢႁေႃးသိၵၢမ်ႇ မၼ်းဝႃႈ မၼ်းပၼ်ဢၵျူဝ်းလႆႈ မၼ်းပၼ်ဢၵျူဝ်းလႆႈယဝ်ႉ မၼ်းပၼ်ဢပျတ်ႈလႆႈ မၼ်းပၼ်ဢပျတ်ႈလႆႈယဝ်ႉ။ ထၢၼ်ႇမီး ဢၼ်မီးယူႇၼၼ်ႉၼၼ်ႉၵေႃႈ မၼ်းပႅတ်ႈလၢႆယဝ်ႉယဝ်ႉ။ တႄႇဝႃႈ ဢဝ်ၵုသူဝ်ႇၼႆႉ ႁူမ်ႇသႂ်ႇ ႁူမ်ႇသႂ်ႇတိၵ်းတိၵ်း ယႃႇပေၶျေႃႉၵၢၼ်ၼႆႉ ယူႇၸရိူဝ်ႈၸၵိူဝ်ႈ ယူႇႁင်းၽႂ်မၼ်း ၼွၵ်ႈဝႃႇၼႂ်းဝႃႇ လီႁဵတ်းလီသၢင်ႈ လီပျူႉလီပွင်ၵၢၼ် လီၵွင်းမူးၵုသူဝ်ႇၼႆ ၵမ်ႈၽွင်ႈ ယူႇလိုမ်းႁၢင်ႈလိုမ်းတူဝ်တိၵ်းတိၵ်း ပႆႇသၢင်ႇထုၵ်ႇ လုၵ်ႈၼွင်ႉတပႄးတၵႃႇၶဝ် တင်းမူတ်းတင်းသဵင်ႈ ဢၼ်လၢတ်ႈပၼ်တြႃး ၶွၵ်ႉၶွၵ်ႉၶေႇၶေႇသေလႄႈ တေႃႇတႆႇၶႆႈၼႄပုင်ႇၼႆႉ ၸိူင်ႉပုင်ႇမုၼ်ၸဝ်ႈလၢတ်ႈၼႄတေႃႈလဵဝ်ၼႆႉ မီးလၢႆပႃး မီးၽႂ် မုၼ်ၸဝ်ႈဝႃႈ လႄႇပေႃးၸွတ်ႇဝၢၼ်ႈၸွတ်ႇမိူင်းၼႆႉ ဢဝ်ၸိူင်ႉၼႆႁဵတ်းႁႂ်ႈႁေႃးယဝ်ႉ။ ၵႂႃႇတီႈပိူၼ်ႈလႄႈ ပိူၼ်ႈယုမ်ႇၵႄႇၼႃႇ သမ်ႉဢဝ်ၼီႉတူၺ်းၵျၢမ်းၵၢၼ်ၼႆႉ ပေႃးဢဝ်ၼီႉတူၺ်းၵျၢမ်းၵၢၼ် မၼ်းတိုၼ်းပိူင်ႈဢႃႈ။ ယဝ်ႉၵမ်းၼႆႉ ထွမ်ႇၼေႃႈ ၼႂ်းတူဝ် ပေႃႈထဝ်ႈ မႄႈထဝ်ႈၶဝ် ယိင်းၸၢႆးၶဝ် တင်းမူတ်းတင်းသဵင်ႈ ႁွင်ႉဝႃႈ ၵူၼ်း 60 လိူဝ် ၶိုၼ်ႈမိူဝ်းတေႃႇ 70 80 90 ၸိူဝ်းၼၼ်ႉ သူၸိူဝ်းၼႆႉၵေႃႈ ဢၵုသူဝ်ႇတြႃး ဢၵုသူဝ်ႇတြႃးၼၼ်ႉ ဢမ်ႇမီးဢမ်ႇၸႂ်ႈ။ ႁဝ်းမုၼ်ၸဝ်ႈၼႆႉ ဢၵုသူဝ်ႇတြႃး ဢမ်ႇမီးဢမ်ႇၸႂ်ႈ မီးၵူႈၵေႃႉယဝ်ႉ။ ၵူႈၵေႃႉယဝ်ႉ။ ႁဝ်းၵိုတ်း ႁဝ်းထၢတ်ႈႁဵတ်းၵၢၼ်လီတိၵ်းတိၵ်း ႁဝ်းတႃထုၼ်တိၵ်းတိၵ်းဢႃႈ ႁဝ်းတႃထုၼ်တိၵ်းတိၵ်း။ သူတၵႃႇၸိူဝ်းၼႆႉၵေႃႈ သူမီးဢမ်ႇၸႂ်ႈ ဢၵုသူဝ်ႇတြႃး မီးၵူႈၵေႃႉ ၵေႃႈယႃႇတႃထုၼ်မၼ်းတိၵ်းတိၵ်း ႁင်းၽႂ်ႁင်းမၼ်းၼၼ်ႉယဝ်ႉ။ ပေႃးထဝ်ႈမႄႈၵႄႇၶဝ်ၸိူဝ်းၼၼ်ႉ ႁဵတ်းႁိုဝ်လႃႇ ပေႃးၼႆၸိုင် လုၵ်ႈလၢၼ်ႁဵတ်းပၼ်ႁဝ်း သူပဵၼ်သူတေႃႇ ၵႃႈၼၼ်ႉ မႄႈမၼ်းလိုမ်းတူၺ်း ၶီႈႁႄႉယဝ်ႉၵႂႃႇၽၼ်ႉၶီႈၼူၼ်ႉၺႃး ၺႃးၼေႃႈ။ ၽိူဝ်ႇမႄႈမၼ်းဝၢႆႇႁၼ်ယဝ်ႉ ပေႃးၼႆ ဢလူဝ်း လုၵ်ႈၵဝ်ၼႆႉ ၸိုင်ၸၢင်ႈပဵၼ်ၼႆလႃႇ ၵႂႃႇႁွပ်ႇဢဝ်လုၵ်ႈမၼ်းၼႆႉ ၵႂႃႇဢဝ်ၼမ်ႉတွင်ႉမၼ်းၼႆႉ ႁႆႈၵေႃႈႁႆႈၼႃႇ ၵမ်ႈၽွင်ႈၵေႃႈႁႆႈ ၶူဝ်ႁႄႉႁႄႉႁႄႉၼႃႇ လုၵ်ႈဢွၼ်ႇၼႃႇ ၶဵဝ်ႈဢၼ်တိုၵ်ႉမီးၽၢႆႇတႂ်ႈသွင်သိၵ်ႈ ၽၢႆႇၼိူဝ်သွင်သိၵ်ႈၼႆလႃႇ တိုၵ်ႉလီႁၵ်ႉၼၼ်ႉၼႆႉ မႄႈမၼ်းၵႂႃႇဢဝ်ၼမ်ႉတွင်ႉပၼ်ႁေ သုၵ်ႉပၼ်ႁေ သပ်းယႃႇပေႃႇထူဝ်းပၼ်ႁေၼႆႉ မႄႈမၼ်းတူပ်းၵုမ်ႇၵူၼ်ႈ ပွပ်ႉပွပ်ႉႁေၼႆႉ ပၢႆၸုပ်ႇၵႅမ်ႈႁေၵွၼ်ႇ။ လုၵ်ႈဢွၼ်ႇၼၼ်ႉ လုၵ်ႈဢွၼ်ႇၽၼ်ႉၶီႈၼၼ်ႉ မႄႈမၼ်းပၢႆၸုပ်ႇၵႅမ်ႈမၼ်းႁေၵွၼ်ႇ။ ၵူၼ်းထဝ်ႈၽၼ်ႉၶီႈၼႃႇ ၵူၼ်းလူင်ၸိူင်ႉသူၸိူဝ်းၼႆႉ ပေႃးသူႁဝ်းၸိူဝ်းၼႆႉ ပေႃးၽၼ်ႉၶီႈၼႃႇ ႁဵတ်းႁိုဝ် ၽႂ်တေၸုပ်ႇၵႅမ်ႈႁဝ်း ပိူၼ်ႈယၢင်ႈမိုဝ်းႁဝ်း ဢဵတ်ႇသဵတ်ႇၼႃႇ ဢမ်ႇၶႂ်ႈၵိၼ်ၶဝ်ႈလူၺ်ႈမၼ်းယဝ်ႉ။ ၶိင်းၼၼ်ႉၼၢႆးၼၼ်ႉ ၼႆႉပဵၼ်ဢုပမႃႇၼေႃႈ။ ဢုပမေႇယမၼ်းၸိုင် ႁဝ်းထဝ်ႈမွၵ်ႈၼႆႉယဝ်ႉ လုၵ်ႈလၢၼ်ႁဝ်း ပေႃးၽႅပ်ႉမိုဝ်းဝႆႈသူႁဝ်းယဝ်ႉ ဢမ်ႇသၢင်ႇထုၵ်ႇယဝ်ႉလူင်။ ပေႃးၵေႃႈတေႁဵတ်းမိူဝ်ႈၵေႃႈ ဝႃႈၼႆလႄႈ ၵဝ်ပဵၼ်ၵူၼ်းၽၼ်ႉၶီႈယဝ်ႉၼႆ။ ၸိူဝ်းဢၼ်ဢမ်ႇပႅတ်ႈၼၼ်ႉ ၵႂႃႇၽၼ်ႉၶီႈယူႇဢၼ်ၼၼ်ႉ ဢမ်ႇႁူႉတႃႇၼ သီႇလ ၽႃႇဝၼႃႇသင် မိူၼ်ၵၼ်တင်းလုၵ်ႈဢွၼ်ႇၽၼ်ႉၶီႈၼၼ်ႉယဝ်ႉ။ ပိူဝ်ႈၼႆ ႁဝ်းယႂ်ႇယဝ်ႉ ႁဝ်းထဝ်ႈယဝ်ႉ ယႃႇပေၽၼ်ႉၶီႈ ယႃႇပေၽၼ်ႉၶီႈ။ ႁႂ်ႈပဵၼ်ၵူၼ်းယိပ်းမွၵ်ႇယိပ်းပၢၼ်းႁေ ပူႇၸေႃႇၵၼ်ႇတေႃး ၽြႃးတြႃးသင်ႇၶႃႇ သုၵ်ႈမိုဝ်းၶႅမ်ႉၶႅမ်ႉ ႁင်းၽႂ်မၼ်းၼၼ်ႉ။ ယဝ်ႉၵေႃႈ ၼႆ ပေႃးႁဵတ်းၼၼ်ယဝ်ႉ သႂ်ႇလႄႈ ၵူႈၵေႃႉၼေႃႈ မိူဝ်ႈၵႆႈမုၼ်ၸဝ်ႈဝႃႈ တႄႇႁဝ်းမုၼ်ၸဝ်ႈၵႂႃႇ ဢၼ်မီးဢပျတ်ႈၼၼ်ႉ မီးၵေႃႉၼႆ ပေႃးႁဝ်းၵိုတ်းၶၢတ်ႇယဝ်ႉ ၸိူင်ႉဢိင်ႇၵုလိမႃႇလဝႃႈ ဢၼ်ၽြႃးပဵၼ်ၸဝ်ႈဝႃႈ ဢိင်ႇၵုလိမႃႇလ ၵဝ်လႄႈ ၵဝ်ပေႃးယဝ်ႉ ၵဝ်မႂ်းၵေႃႈယဝ်ႉ ဢမ်ႇပေႃး ၵဝ်ၵိုတ်းယဝ်ႉၼႃႇ ၵဝ်မႂ်းၵေႃႈယဝ်ႉ ဢမ်ႇၵိုတ်း ဢၼ်ဝႃႈ ၸွင်ႇႁဝ်းၵိုတ်း ၵိုတ်းယဝ်ႉ ဢၼ်ၽႂ်မၼ်းၼႃႇ ၸိူဝ်းၵူၼ်းထဝ်ႈၸိူဝ်းၼႆႉ ၵူၼ်းယၢမ်ႈႁဵတ်းပႃႇၼႃႇတိပၢတ်ႈၵေႃႈ ဢမ်ႇႁဵတ်းယဝ်ႉ ထဝ်ႈယဝ်ႉ။ ၸႂ်ၸိူင်ႉၼႆ မိူဝ်ႈၼၼ်ႉၵေႃႈ ၸႂ်ႁဝ်းႁဵတ်းၵေႃႈ ဢမ်ႇႁဵတ်းလႆႈယဝ်ႉႁိုဝ်၊ ဢမ်ႇၸႂ်ႈၸႂ်မိူဝ်ႈၼၼ်ႉယဝ်ႉ ဢမ်ႇၸႂ်ႈတူဝ်မိူဝ်ႈၼၼ်ႉယဝ်ႉယဝ်ႉ။ ၸိတ်ႉတၶၼ ၼိုင်ႈၵႅပ်ႉၼိုင်ႈၵမ်းၼၼ်ႉ ၼိုင်ႈၵႅပ်ႉၼိုင်ႈၵမ်းၼႆႉ ၸူဝ်ႈၽႃႉမႅပ်ႈၽႅပ်ႉတႃလဵပ်ႈမိုဝ်းၼႆႉ ၸိၵ်းပျွင်းႁေ ဝီႇထိပွင်းမၼ်း မီးၵုၵ်ႉတီႇသႅၼ်လိူဝ်ၼႃႇ။ ၽြႃးပဵၼ်ၸဝ်ႈၵွႆးႁၼ်ၼၼ်ႉတႄႉ ယဝ်ႉ ယၢမ်ႈလၵ်ႉလူတ်ႉပိူၼ်ႈ မိူဝ်ႈလဵၵ်ႉၵေႃႈ ဢဝ်မၢၵ်ႇမႆႉမၢၵ်ႇတွၵ်ႇပိူၼ်ႈ ၶူဝ်းႁႆႈၶူဝ်းသူၼ်ပိူၼ်ႈလႄႈ ၵႆႉဢဝ် တေႃႈလဵဝ်ၸွင်ႇႁဝ်းႁတ်းႁဵတ်း ဢမ်ႇႁတ်းႁဵတ်းယဝ်ႉ ၵိုတ်းယဝ်ႉ။ ၼႆႉၵေႃႈ ၵိုတ်းပီၼိုင်ႈ။ လွင်ႈၽိတ်းၵႃႇမေႇသု ဢုပ်ႇၵဝ်း တႃၸၢႆးတႃသူၺ် ၸူးလုၵ်ႈၸူးမေးပိူၼ်ႈ ၸိူဝ်းၼၼ်ႉလႄႈသင်ၼႆ ၸွင်ႇႁဝ်းႁဵတ်းတေႃႈလဵဝ် ဢမ်ႇႁဵတ်းယဝ်ႉ။ ၼႆႉၵေႃႈ ႁဝ်းပူၼ်ႉယဝ်ႉ။ ၵမ်းၼႆႉ မုသႃႇဝႃႇတ လွင်ႈပႅတ်ႉလႅၼ်ပိူၼ်ႈ ဢၼ်ၼႆႉတႄႉ ႁင်းၽႂ်ႁင်းမၼ်း ဢမ်ႇႁူႉလႆႈ ဢမ်ႇႁူႉလႆႈၼေႃႈ။ ၼၼ်ႉ ပေႃးႁဝ်းဢမ်ႇႁဵတ်း ႁဝ်းၵိုတ်းယဝ်ႉ။ ပေႃး ပေႃးႁဝ်းတိုၵ်ႉႁဵတ်းယူႇ ဢမ်ႇၵိုတ်း၊ ပေႃးႁဝ်းဢမ်ႇၵိုတ်း ပဵၼ်ၵူၼ်းၽၼ်ႉၶီႈယဝ်ႉ။ ၵမ်းၼႆႉ သုရႃႇမေႇရယ လွင်ႈၵိၼ်လဝ်ႈမဝ်းၵမ်ၼႆႉၵေႃႈ ဢမ်ႇႁူႉလႆႈ ဢမ်ႇႁၼ် ဢမ်ႇၸွမ်းႁၼ်ၵၼ်ၵူႈတီႈ။ ပေႃးႁဝ်းဢမ်ႇႁဵတ်းယဝ်ႉ ပေႃးၼႆၸိုင် ႁဝ်းဢမ်ႇၽၼ်ႉၶီႈယဝ်ႉ။ ပေႃးႁဝ်းႁဵတ်းယူႇ ႁဝ်းၽၼ်ႉၶီႈ ပိူၼ်ႈဢမ်ႇၶႂ်ႈၵိၼ်ၶဝ်ႈလူၺ်ႈႁဝ်း မိူၼ်ၼၼ်ယဝ်ႉ။ ၵဝ်ဢမ်ႇႁဵတ်းယဝ်ႉလူင် ၵဝ်ဢမ်ႇႁဵတ်းယဝ်ႉလူင် ၵမ်းၼႆႉ ပေႃးၼႆႁိုဝ် ၸႂ်မိူဝ်ႈၼၼ်ႉၵေႃႈ ဢမ်ႇမီးယဝ်ႉ။ ၸႂ်ၸိူင်ႉၼင်ႇမိူဝ်ႈၼၼ်ႉ ဢၼ်ႁဝ်းၽိတ်းပိူင်ႈမိူဝ်ႈၼၼ်ႉၼႃႇ ဢမ်ႇမီးယဝ်ႉ။ ႁဝ်းပေႃးလၢႆႈယဝ်ႉၼႃႇ ပဵၼ်တူဝ်မိူဝ်ႈလဵဝ် ၸႂ်မိူဝ်ႈလဵဝ်ယဝ်ႉ။ ၼႆႉ ႁဝ်းၵိုတ်းယဝ်ႉၼင်ႇၵဝ်ႇယဝ်ႉ။ လႆႈၵိုတ်းယဝ်ႉ ႁင်းၽႂ်ႁင်းမၼ်းၼေႃႈ။ ပေႃးၵိုတ်းယဝ်ႉ ပေႃးၼႆ ၵၢၼ်လီၼႆႉၵေႃႈ ၼင်ႇႁိုဝ်မၼ်းတေၼမ်ၵႂႃႇ ၼင်ႇႁိုဝ်မၼ်းတေၼမ်ၵႂႃႇ ၼမ်ၵႂႃႇ ၼမ်ၵႂႃႇ ပေႃးၼႆၸိုင် ၵူႈၵေႃႉၵူႈၵူၼ်းၼေႃႈ လုၵ်ႈယိင်းလုၵ်ႈၸၢႆးၶဝ် ၵူႈၵေႃႉ တေသူလုၵ်ႈဢွၼ်ႇၸိူဝ်းၼႆႉၵႂႃႇၼႆႉ လုၵ်ႈၵမ်မၼ်ႈပၼ်ႇၵႅမ်ႇ လုၵ်ႈၶႂ်ႈမျၢတ်ႈ ပေႃးၼႆၸိုင် တေလႆႈပိုင်ႈဢိင်တူဝ်ၸဝ်ႈႁဝ်း ၸဵမ်ၸဝ်ႉၸဵမ်ၸဵဝ်းၼႆယဝ်ႉ။ ဢတ္တႁိ ဢတ္တၼေႃး ၼႃႇထေႃး၊ ၵေႃးႁိ ၼႃႇထေႃး ပရေႃးတိယႃႇ၊ ဢတ္တၼႃႁိ သုတၼ်ႇတေၼ ၼႃႇထံ လပတိတုံ လၽံ ဝႃႈ။ ဢတ္တႁိ ဢတ္တ ဢေႇဝ ၵေႃႉသဵင်ႈၵေႃႉပဵၼ်ၵူႈတႃႇလဵင်ႇ၊ ဢတ္တၼေႃး ၼႃႇထေႃး မိမိၵူဝ်ၵူၺ်းယႃႇၽေးဢီႈ။ တူဝ်ႁဝ်းၶိုၼ်းပိုင်ႈဢိင်တီႈတူဝ်ၸႂ်ႁဝ်း ဢၼ်ဝႃႈ ႁဝ်းၸႅတ်ႈသေတူၺ်းလႄႈ ၸိူင်ႉဝႃႈယဝ်ႉ ပေႃႈထဝ်ႈမႄႈၵႄႇၶဝ် မိူဝ်ႈၵႆႈ သူၵူႈၵေႃႉၸိူဝ်းၼႆႉ ၵဝ်ဢမ်ႇႁဵတ်းယဝ်ႉ ပႃႇၼႃႇတိပႃႇတႃႇ တိၼ်ႇၼႃႇ ၵႃႇမေႇသု မုသႃႇသုရႃႇ ၵဝ်ပေႃးယဝ်ႉ ဝႃႈၼႆၼႆႉ ႁဝ်းၶိုၼ်းပိုင်ႈဢိင်ယဝ်ႉ တီႈတူဝ်ၸႂ်ႁဝ်းၼႆႉၼႆႉ ၶိုၼ်းပိုင်ႈဢိင်တီႈတူဝ်ၸႂ်ႁဝ်းယဝ်ႉ။ ၵမ်းၼႆႉ ပရေႃး မိမိမႃႇတပႃႇတေႃႇ ၼႃႇထေႃး ၵူဝ်ၵူၺ်းယႃႇတီႈ ၵေႃႉပႄႇတူႇတီႈ တိယႃႇၽိတ်ႉၶိမေႇၼီႇ ပူၼ်ႉတွၼ်းၼႄတူဝ်ၸဝ်ႈႁဝ်းၸဝ်ႈၵဝ်ႇ ဢၼ်ဝႃႈ တီႈဢၵူဝ်းၵိူဝ်းလီၼႆႉ တိုၼ်းၸၢင်ႈႁႂ်ႈဢိတ်းယဝ်ႉ၊ တိုၼ်းဢၵူဝ်းၽႂ်လႆႈဢိတ်းယဝ်ႉ။ ပီႈၼွင်ႉႁဝ်း သိုပ်ႇသႂ်ႇပေႃးထိုင်ၽႃႉၵေႃႈ ဢမ်ႇဢၵူဝ်းလႆႈ၊ လုၵ်ႈလၢင်းႁဝ်း တဵမ်ဝၢၼ်ႈတဵမ်မိူင်းၵေႃႈ ဢမ်ႇဢၵူဝ်းလႆႈ၊ ငိုၼ်းၶမ်း ဢုတ်ႉၸႃႇပိတ်ႉၸေးႁဝ်း တဵမ်ၵုၵ်ႉတီႈသင်ႇၶေႇပၵေႃးတိၵေႃႈ ဢမ်ႇဢၵူဝ်းလႆႈ။ မီးဢၵူဝ်း ဢၵျၢင်ႉလီဢမ်ႇလီ တီႈတူဝ်ၸဝ်ႈႁဝ်းၸဝ်ႈၵဝ်ႇၼၼ်ႉၵူၺ်းယဝ်ႉ။ ၵၢမ်ႇပဵၼ်ၵၢမ်ႇၼၼ်ႉၵူၺ်းယဝ်ႉ။ ၵမ်ႇမတၵႃႇ ၵၢမ်ႇတႃႇလဵင်ႇ မိမိဢုတ်ႉၸႃႇ ၽိတ်ႉၵုင်ႇဢီႈ။ ၵၢမ်ႇၼၼ်ႉၵူၺ်းယဝ်ႉ။ ၵၢမ်ႇၼၼ်ႉပဵၼ်ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ။ ပေႃးပဵၼ်ဢၵုသူဝ်ႇၵၢမ်ႇၵေႃႈ ၵႂႃႇၼႂ်းရၢႆး တရိၵ်ႉသၢၼ်ႇ ပိၵ်ႉၸႃႇ သူႇရိၵေႇ ပႄႇလီပႃး ပဵၼ်တၢင်းၵႂႃႇမၼ်းယဝ်ႉ။ ပေႃးဝႃႈ ဢမ်ႇႁဵတ်းပႃႇၼႃႇတိပႃႇတႃႇ တိၼ်ႇၵႃႇမေႇသု မုသႃႇသုရႃႇ ဢွၼ်ၵၼ်ႁဵတ်းသၢင်ႈႁၢင်ႈပွင်ၵၢၼ်လီယူႇ ၸိူင်ႉသူလုၵ်ႈၼွင်ႉတပႄးတၵႃႇ ၸႃႉၵႂႃႇ ပေႃႈထဝ်ႈမႄႈထဝ်ႈၸိူဝ်းၼႆႉ ပေႃးၼႆ ဢၼ်ပိူၼ်ႈၵႂႃႇမိူင်းၽီၼိပ်ႉပၢၼ်ႇၼၼ်ႉ ပိူင်ပဵၼ်ၸိူဝ်းၼႆႉ ၵႂႃႇဢွၼ်တၢင်းလွၼ်ႉလွၼ်ႉယဝ်ႉ။ ၼႆႉၶိုၼ်းပိုင်ႈဢိင်တီႈတူဝ်ၸဝ်ႈၸဝ်ႈၵဝ်ႇ။ ၽႂ်ႁဵတ်းၵႃႈႁိုဝ်ၵေႃႈ လႆႈၵႃႈၼၼ်ႉယဝ်ႉ။ ပေႃးဝႃႈတႄႉ ပီၼႆႉတႄႉ ႁဝ်းထွမ်ႇတူၺ်း လုၵ်ႈဢွၼ်ႇၶဝ် သေႃးဢေႃးၼႆႉ မၼ်းဢမ်ႇပွင်ႇၸႂ်ဢႃႈ။ ၵူၼ်းၼႂ်းဝဵင်းႁဝ်း ၼႂ်းဝၢၼ်ႈၼႃးၵၢင်းၸိူဝ်းၼႆႉ ၼႂ်းၵူႈတီႈၼႆႉ ပႆႇပွင်ႇၸႂ်။ ၼႆႉၵွပ်ႈပိူဝ်ႈ ဢဵၼ်ဢၢၼ်းငိုၼ်းဢမ်ႇမီး ပႄႇၸေးဢမ်ႇမီးလႄႈ ႁဝ်းၶႃႈဢဝ်ၼႂ်းဝဵင်းၵွႆးၼႆဝႃႈ။ လုၵ်ႈဢွၼ်ႇၶဝ် ၽၢႆႇတႃႇၼႃႇယေးၶဝ်ဝႃႈ ၶႂ်ႈၽိတ်းမၼ်းၼႂ်းဢိူင်ႇၼႃးၵၢင်းၵွၼ်ႇၼႆ ၵွႆးပႄႇၸေးၼႆႉ မႃးႁႃၼႆႉ မိူၼ်ႁၢင်ႈတေယၢပ်ႇၼႃႇၶႃႈၼႆ။ ပေႃးပွင်ႇၸႂ်တႄႉ ၵေႃႉမၢတ်ႈမၢတ်ႈၼႆႉ ၵူၼ်းႁိူၼ်းၼၼ်ႉ ၵူၼ်းႁိူၼ်းမီးႁႃႈၵေႃႉ သႂ်ႇလႆႈၵေႃႉမၢတ်ႈ၊ ပေႃးႁဝ်းတၢၼ်ႇၼိုင်ႈလႆႈ သႂ်ႇလႆႈၵေႃႉပျႃး ႁႃႈပျႃး။ ႁဵတ်းၸိူင်ႉငိုၼ်းဢၢၼ်ႇၶႅပ်းၵႂႃႇၶိုၼ်ႈသမ်ႇမိူင်းၼၼ်ႉၼႆႉ ၼေႃႈ ပီၼႃႈၽႃႉမႂ်ႇ ၵေႃႉသွင်ပျႃးသၢမ်ပျႃးၼႆႉ တၢၼ်ႇပဵၼ်လႆႈယူႇလူင်။ ၶဝ်ႈသဵၼ်ႈဝၢၼ်ႇၵႃႈႁိုဝ်တေႃႈလဵဝ် တၢၼ်ႇၶဝ်ႈသဵၼ်ႈဝၢၼ်ႇ ႁဝ်းတုၼ်ႉလႆႈၵႂႃႇ လူႇတၢၼ်းႁေ ပေႃးၼႆထိုင် ၵူႈၵေႃႉၵူႈၵေႃႉၼၼ်ႉ တႃႇၽႂ်တႃႇမၼ်း ပေႃးမီးပေႃးၼႆ လီသႂ်ႇၵၼ်ပွင်ၵၼ်ယဝ်ႉ။ သင်ၸိူဝ်ႉဝႃႈ ပီႈၸီးၼႆႉ ပီႈဝႃႈ ပီႈၸုင်ႇပေႃးၼႆၸိုင် တီႈၵူင်တီႈၵႆ ႁွမ်ဝႃႈ ပိူၼ်ႈၸိူင်ႉၼင်ႇ မဵဝ်းမႃႉၼႃးၵၢင်း သွင်ပႅၵ်ႇၼႆႉ ဢဝ်မႃးႁဵတ်းတႅၵ်ႈလဵဝ်ႁေ ၵႃႈမီးပေႃႈထဝ်ႈမႄႈၵႄႇၶဝ် ႁဵတ်းပွႆးပူႇၸေႃႇၵၼ်ႇတေႃး ၸိူင်ႉၼင်ႇမိူဝ်ႈၼႆႉၼၼ်ႉ မၼ်းၼႆႉ ၵျႃႉပေႃးၵႃႈႁိုဝ် ဢၼ်ဝႃႈၼႆႉ ဢဝ်သႂ်ႇၸႂ်သႂ်ႇၶေႃးၵၼ် ၼင်ႇၽႂ်မၼ်း။ ပီၼႃႈၽႃႉမႂ်ႇ ပေႃးၽွမ်ႉၽဵင်ႇပဵင်းပၢၵ်ႇၵၼ် တိူင်ႇဝၢင်းပၢင်ဝႆႉ ၸဵမ်ၵႆလႄႈ ပေႃးၶႂ်ႈႁဵတ်း တိူင်ႇပၢင်ၵၼ်လူၺ်ႈ ၸဵမ်ဝၢၼ်ႈၼွၵ်ႈဝၢၼ်ႈၼႂ်း ပေႃးယဝ်ႉ ဝႃႈၼႆ ႁဵတ်းၸုမ်းလဵဝ် ၸုမ်းလဵဝ် ၵေႃႉလၵ်းလႅမ်လိင်ႇမႃႇမၼ်း ပေႃးမၼ်းမီးလုၵ်ႈဢွၼ်ႇ ၸိူဝ်းႁဵတ်းတူဝ်လဵဝ်ၼႆႉၵူၺ်းၼႆၼေႃႈ။ ၸိူဝ်းၶဝ်ၸိူဝ်းၼႆႉ ၽၢႆႇတႃႇၼႃႇယေးၶဝ်ၸိူဝ်းၼႆႉႁေလႄႈ တင်းၽၢႆႇသႃႇသၼႃႇယေး ဝၢၼ်ႈၼႃး ဢိူင်ႇၼႃးၵၢင်း ၽွႆႈဝႆႉယဝ်ႉၼႃႇ မုၵ်ႉၸုမ်းသႃႇသၼႃႇၵေႃႈ ယၢင်ႇႁိုဝ်ဢၼ်ၸႂ်ႈဢၼ်ၶဝ် ၸိူဝ်းၼၼ်ႉၼႃႇ ပဵၼ်ၼႃႇၽွႆႈဝၢင်းသဵင်ႈသဵင်ႈမႃးၼေႃႈ။ ပွင်ၵၼ်ၼႆလႄႈ ဢွၼ်ၵၼ်ႁဵတ်းၵေႃႉဢွၼ်ႁူဝ်မႃးၼႆႉ မီးၶဝ် 300 ၵေႃႉၼႆလႄႈ ဢွၼ်ႁူဝ်ၵႂႃႇၸိူဝ်းၼႆႉ ၽွမ်ႉၵၼ်ႁဵတ်းလႄႈ ၵၢၼ်လီႁႂ်ႈမၼ်းၼမ်ႁဵတ်းဢၵုသူဝ်ႇတႄႉ ပီတေမႃး ပေႃးၼႆၸိုင် သႂ်ႇလႄႈ ၵေႃႉမူးမူး ၵေႃႉပႄႉပႄႉလႄႈ ၽၢၼ်ၼႃႇၼႆ ၵေႃႉပႄႉၼႆ သႂ်ႇလႆႈယူႇၵႂႃႇ။ ပေႃးလူႇဢၼ်ၸိူင်ႉငိုၼ်း ဢၢၼ်ႇၶႅပ်းတႃႇၼၵဝ်ၵေႃႈပႃးၼႆႉ ဢၼ်ၼၼ်ႉၸင်ႇဝႃႈ ဢတ်ႉတႁိ ဢတ်ႉတၼေႃး ၼႃႇထေႃး။ ဢတ်ႉတႁိ ဢတ်ႉတ ဢေႇဝ ၵူႈသင်ႇၵူႈပဵၼ် ၵူႈတႃႇလဵၼ်ႈ ဢတ်ႉတၼေႃး မိမိၵူဝ်ႇၵူဝ်ႇ ၼႃႇထေႃး ၵူႈပွႆႇယႃႇၽေးဢီႇ ပရေႃး မိမိမႃႇတပႃႇတေႃး ၼႃႇထေႃး ၵူႈပွႆႇယႃႇတီႈ ၵေႃႉပႄႇတီႈ ပီႇတိယႃႇ ၸိတ်ႉၸိမေႇၼီႇ လူၺ်ႈတူဝ်ၸဝ်ႈၸဝ်ႈၵဝ်ႇၼၼ်ႉ တေဢႃးၵူဝ်ၽႂ်။ သိၼ်သီႇလႁဝ်းၼၼ်ႉ ၵမ်းၼႆႉ ဢၼ်ဝႃႈယဝ်ႉသေလႄႈ ပေႃႈထဝ်ႈမႄႈၵႄႇၶဝ် မိူဝ်ႈၵႆႈ ဢုၵ်ႉၸႃႇသူႇတေႃႇၵွင်း ၽႅဝ်မႃးၼႂ်းတူဝ်ယဝ်ႉ ၵမ်းၼႆႉ တေပၼ်လု ႁႂ်ႈမီးတီႈဢၼ်ၼွင်ႉဢၼ်ၼႃႇ လီဢူၵ်းလီဢၢႆသေ ယဝ်ႉ ၵမ်းၼႆႉ ပိုင်ႈဢိင်ဢဝ်တီႈဢုၵ်ႉလုၵ်ႈဢွၼ်ႇၸိူဝ်းၼၼ်ႉသေလႄႈ ႁဝ်းမီးမႃး သိၼ်သီႇလမၼ်ႈမႄး ဢုၵ်ႉၸႃႇသူႇတေႃႇၵွင်း သတ်ႉထႃႇ သီႇလ သုတ ၸႃႇၵ ပိၺ်ႇၺႃႇ ႁိရိဢေႃးတပ်ႉပ ၽႅဝ်မႃးၼႂ်းတူဝ်ယဝ်ႉ။ လုၵ်ႈဢွၼ်ႇၸိူဝ်းၼႆႉ တင်းမူတ်းတင်းသဵင်ႈ သမ်ႉပိုင်ႈဢိင်ဢဝ်တီႈပေႃႈထဝ်ႈမႄႈၵႄႇၸိူဝ်းၼၼ်ႉ သမ်ႉလႆႈမီးမႃး ဢၵျူဝ်းယႂ်ႇယႂ်ႇၼမ်ၼမ် ၸိူင်ႉႁိုဝ်ၼႆ ဢေႃႈ ပေႃႈထဝ်ႈမႄႈၵႄႇၸိူဝ်းၼၼ်ႉ ဢႃႇယုဢသၢၵ်ႈ တေလီယၢဝ်းယၢဝ်း ၶၢဝ်းႁိုင် ၶၢဝ်းႁိုင် ဢတိတ်ႈဢၵျွင်းၶဝ် ၶဝ်လႆႈႁဵတ်းၵၢၼ်လီၵုသူဝ်ႇမႃးလႄႈ ဢသၢၵ်ႈယႂ်ႇယိုတ်ႈယိုၼ်းယၢဝ်းယဝ်ႉ။ တတိတံ ပႃႇၵံ တၼေႇတိ၊ တတိတံ မိမိပြုအပ်သော ကံနှင့်တူသော ပႃႇၵံ အကျိုးကို တၼေႇတိ ဖြစ်စေတတ်၏။ ပေႃးႁဝ်းလႆႈပူႇၸေႃႇၵူၼ်းထဝ်ႈ ႁဝ်းၵေႃႈတေဢႃႇယုဢသၢၵ်ႈယႂ်ႇယိုတ်ႈယိုၼ်းယၢဝ်း ၶၢဝ်းႁိုင်ယဝ်ႉ။ မင်ႇၵလႃႇတြႃး ထိုင်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵိုၼ်းၵႂႃႇဝႃႈ လုတေႇသုမၵ ၼမ်ၼႃႇၼၼ်ႉ ယဵၼ်ႇၵျေးမူႉ ၽြႃးပဵၼ်ၸဝ်ႈၶဝ် ႁဵတ်းၼႆမႃး 6 လိူၼ် ဢဝ်မင်ႇၵလႃႇ ယဵပ်ႈပွၵ်ႈ လိူၼ် 11 လႆႈပူႇၸေႃႇၵူၼ်းထဝ်ႈပွၵ်ႈၼိုင်ႈ။ လိူၼ် 11 ယဝ်ႉ လိူၼ် 12 လိူၼ် 7 လိူၼ်ၵမ် လိူၼ် 3 လိူၼ် 4 လိူၼ် 5 6 လိူၼ်ထိုင်မႃး သမ်ႉဢဝ်မင်ႇၵလႃႇတြႃးထႅင်ႈပွၵ်ႈၼိုင်ႈ။ ၼႆႉၵေႃႈ ပူႇၸေႃႇၵၼ်ႇတေႃး ပေႃႈထဝ်ႈမႄႈၵႄႇ။ ဢေႃႈ ဢၶိတ်ႉဢလႅၵ်ႈထိုင်မႃးတေႃႈလဵဝ် ၶိုၼ်ႈၵူႈလႂ်ပႆၵူႈႁိူၼ်း ႁဵတ်းၶဝ်ႈႁေႃႇၽၵ်းၸွၵ်း ၼိုင်ႈႁိူၼ်း ႁဵတ်းပဵၼ် 20 30 40 50 ႁႃပူႇၸေႃႇ ဝၼ်းတႂ်ႈဝၼ်းၼိူဝ်ၼႃႇ တၢင်းၵႂႃႇၵေႃႈယၢပ်ႇ တေၵႂႃႇၵၼ်ႇတေႃး ၼႃးပုင်ႇၵုင်း ၵွၵ်ႇၽႃလၢႆး ၶူဝ်းၸၢင်ႉတၢင်ႉၶၢၼ် ဢသၢၵ်ႈမီးၵႂႃႇ ၵူႈတီႈၵူႈလႅၼ်ၼႆႉ ၵႂႃႇယၢပ်ႇ ၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်ၵေႃႈယၢပ်ႇ ဢမ်ႇပဵၼ်ယဝ်ႉ။ ၼႆ ၸင်ႇမႃးဢဝ်လၢႆးၼႆႉ ပၢင်းပေႃႈထဝ်ႈမႄႈထဝ်ႈၶဝ် ႁဵမ်မႃးႁေ ႁႃတီႈၸုတီႈၸုမၼ်းႁေ မႃးပူႇၸေႃႇၵၼ်ႇတေႃးၼႆႉ ၼႆႉဢဝ်မင်ႇၵလႃႇတြႃး ပဵၼ်ဢၼ်လီသၢင်ႇထုၵ်ႇၼႃႇယဝ်ႉ၊ ပဵၼ်ဢၼ်လီသၢင်ႇထုၵ်ႇၼႃႇယဝ်ႉ၊ ႁႂ်ႈပွင်ႇၸႂ်ၵၼ် ၼင်ႇၽႂ်မၼ်း ၸိူင်ႉၼႆ ၼႆၼေႃႈ။ ထုင်းသၢမ် ၽြႃးပဵၼ်ၸဝ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၶဝ်ၼႆႉ ပိူၼ်ႈၵမ်းၵမ်းပူႇၸေႃႇ ပေႃးထိုင်မႃး 6 လိူၼ်ၼေႃႈ မင်ႇၵလႃႇဢီႈပွၵ်ႈ။ ယႃႇႁႂ်ႈဢမ်ႇၸႂ်ႈ 6 လိူၼ်ၼေႃႈ ၸိူင်ႉသြႃႇလၢတ်ႈၼႄ မိူဝ်ႈၵႆႈ မိူင်းလူင် မိူင်းယၢင်ႇၵုင်ႇၶဝ် ၵမ်းၵမ်းဝႃႈ တႄႉၸီးပူႇၸေႃႇပွႆး ပူႇပွႆးယိင်ႈတႃႇ ၵႂႃႇတီႈပူႇပွႆးယိင်ႈတႃႇ ၵႂႃႇပူႇၸေႃႇၵၼ်ႇတေႃးၵၼ်ၼၼ်ႉၼႆၵေႃႈ ၵမ်းၵမ်းလႆႈပူႇၸေႃႇၵၼ်ႇတေႃးၼႆ ၵူၼ်းလမ်ၼႃႇၵၼ်ဝႃႈ ပူႇၸေႃႇၵၼ်။ ၵမ်းၼႆႉ ပၢင်တၢင်းရႁၢၼ်းသင်ႇၶႃႇ ၵၢပ်ႈသွမ်းၵၢပ်ႈပၢၼ်းႁေ ၸိူင်ႉသူႁဵတ်းမိူဝ်ႈၼႆႉၼၼ်ႉ ၼင်ႇၵဝ်ႇယဝ်ႉ။ ႁႂ်ႈလႆႈယိၼ်းဝႆႉၼႃႇ။ သမ်ႉဝႃႈမၼ်းယၢဝ်းၵႂႃႇ ၼမ်ၵႂႃႇၼႆၵေႃႈ ယိူၼ်ႉဢွင်ႈၽႂ်မၼ်းၼႆႉ သူၵေႃႈဢမ်ႇတွၼ်ႉလႆႈယိၼ်း ၵဝ်ၵေႃႈဢမ်ႇတွၼ်ႉလႆႈလၢတ်ႈၼႃႇ။ ၼႆႉ ဢၵျွင်းမၼ်းမီး ဢၵျွင်းဢၵျူဝ်းၵၼ်ဝႆႉယဝ်ႉ။ ၵွပ်ႈပိူဝ်ႈပိုင်ႈဢိင်ဢဝ်တီႈပေႃႈထဝ်ႈမႄႈၵႄႇၸိူဝ်းၼၼ်ႉၼႆႉ ဢၼ်ႁဝ်းလႆႈဝႆႈသႃပူႇၸေႃႇၵၼ်ႇတေႃး ပေႃႈထဝ်ႈမႄႈၵႄႇၼႆႉ ဢႃႇၼိတၼ်ႇတတၶူဝ်း ဢၵျူဝ်းမၼ်းၼၼ်ႉ မၼ်းပျေႉၸုင်ႇ ဢႃႇယုဢသၢၵ်ႈယိုၼ်းယၢဝ်းပိူင်ၼိုင်ႈ၊ ဝူၼ်ႇၼႃႇမီးႁၢင်ႈၽႃႁၢင်ႈလီ တင်ႈတႄႇပိူင်ၼိုင်ႈ၊ သုၶမီးတူဝ်ၸႂ်ၶျၢမ်းသႃႇပိူင်ၼိုင်ႈ၊ ပလမီးႁႅင်းတူဝ်ႁႅင်းၸႂ် ႁႅင်းၺၢၼ်ႇပိင်ႇၺႃႇပိူင်ၼိုင်ႈဝႃႈ။ တြႃးသီႇပိူင်ၼႆႉ ၸတ်ႉတႃႇရေႃး ထမ်ႇမႃႇ လွတ်ႈတူၺ်းလူး သပီႇတိယေႃး ဢၢႆႈထၢၵ်ႈၶဝ် သပီႇတိယေႃး ဝိဝိသၼ်ႇတု တေႃးၵေႃးရေႃးၵေႃး ဝိၼသ်ႉသၼ်ႇတု ဝႃႈ ၵႃႈပဵၼ်သေႃးၵ ၸူဝ်းလိၼ်ႇမႆႈၸႂ်ၼၼ်ႉ တီႈၵၢင်ယၢၼ်သဵင်ႈသဵင်ႈဝႃႈ တူဝ်လူင်ၼၼ်ႉ မႃႇတိ ၽူၼ်ႇတု ဢၼ်ႇတရႃႇယႃႇ သုၶီႇ တီႇၶႃႇယုၵေႃး ၽဝ။ မႃႇတိ ၽူၼ်ႇတု ဢၼ်ႇတရႃႇယႃႇ ၵႃႈပဵၼ်ဢၼ်ႇတရႄႇၸိူဝ်းၼၼ်ႉ မႃးပဵၼ်ဝႃႈ ဢၼ်ႇတရႄႇတင်းလူင်ၼၼ်ႉ မႃးပဵၼ်တိုၵ်ႉၵပ်းၸပ်းတူဝ်ႁဝ်း။ ဢႃႇယုသ ဢသၢၵ်ႈယၢဝ်းပိူင်ၼိုင်ႈ၊ ဝူၼ်ႇၼႃႇႁၢင်ႈလီ တင်ႈတႄႇပိူင်ၼိုင်ႈ၊ သုၶ တူဝ်ၸႂ်ၶျၢမ်းသႃႇပိူင်ၼိုင်ႈ၊ ပလ မီးႁႅင်းတူဝ်ႁႅင်းၸႂ် ပိင်ႇၺႃႇ ပျေႉၸုင်ႇတဵမ်ထူၼ်ႈပိူင်ၼိုင်ႈဝႃႈ။ ဢၼ်ႁဝ်းမုၼ်ၸဝ်ႈၶဝ်ႁေႃးၼႆႉ ႁေႃးသူပ်းပၵူၼ်ႉၼေႃႈ သပီႇတိယေႃး။ ပေႃးႁဝ်းဢမ်ႇၵျၢင်ႉၵမ်ၼႆ ထၢတ်ႈဢမ်ႇတိူဝ်ႉ။ ၵျၢင်ႉၵမ်ဢဝ်ၵူၺ်းၼႆ လူးၵွၼ်ႇၼႃႇ မၼ်းၸွင်ႇတေလႆႈ မၼ်းၸွင်ႇတေလႆႈ။ ၼႆႉ ဢတ်ႉတႁိ ဢတ်ႉတၼေႃး ၼႃႇထေႃး ႁႂ်ႈပွင်ႇၸႂ်ၵၼ် ႁင်းၽႂ်မၼ်း တမ်းၸႂ်ထွမ်ႇ တမ်းၸႂ်ထွမ်ႇၵႂႃႇ။ ယဝ်ႉ ၵမ်းၼႆႉ တီႈဢၼ်ဢႃႇယု တီႈဝႃႈႁိုဝ်လႃႇ ၵႃႈၼႃႇ ဝုတ်ႉထၼ်ႇတု ၼၼ်ႉၼႃႇ မႃႇတိ ၽူၼ်ႇတု ဢၼ်ႇတရႃႇယႃႇ သုၶီႇ တီႇၶႃႇယုၵေႃး ၽဝ။ ဢၽိဝႃႇတၼ သီႇလိသ ၼိၸ်ႉၸံ ၼႆႉ ဢၽိဝႃႇတၼ ယူႇသေၼပ်ႉယမ် တီႈပေႃႈထဝ်ႈမႄႈၵႄႇ ၵူၼ်းဢသၢၵ်ႈယႂ်ႇ တီႈၸိုဝ်ႈယၢဝ်းၶၢဝ်းႁိုင် တီႈၵူၼ်းမီးၵုၼႃႇၵုင်ႇ တိုၵ်ႉၶႂ်ႈမႃး ၸဝ်ႈသၢင်ႇသၢမ်ႇၼႄႇၶဝ် ၸႃႉၵႂႃႇၼၼ်ႉ မိူင်းႁဝ်းၼႆႉ လႅၵ်ႈသင်ၼႆ ၵူႈမိူင်းဢႃႈႁေ ပေႃးပၢင်းၵၢပ်ႈသွမ်းၼႆ ဢမ်ႇတွၼ်ႉပႃးၸဝ်ႈသၢင်ႇ လီဢၢမ်းဝႆႉ ပဵၼ်သင်ႁူႉၼႃႇ။ တႄႉၵေႃႈ ပေႃးဢဝ်ၵုင်ႇဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဝႃႈၼႆ မိူၼ်ၸိူင်ႉ တိၵ်ႉသတႃႇမၼေႇ ဝၼဝႃႇသီႇ တိၵ်ႉသတႃႇမၼေႇ တမ်ႇၵိၵ်ႉသမၼေႇ တမၼတႃႇမၼေႇ သုမၼတႃႇမၼေႇ ၼိၵျေႃးထမၼေႇ ယႃႇႁု ၸဝ်ႈယႃႇႁုလႃႇၶဝ် သုမၼၶဝ် ၸႃႉၵႂႃႇၸိူဝ်းၼၼ်ႉ ၸဝ်ႈယေႇဝတၶဝ် ၸဝ်ႈသၢင်ႇဢွၼ်ႇၸိူဝ်းၼၼ်ႉ 7 ၶူပ်ႇ 7 ၶူပ်ႇ 7 ၶူပ်ႇ ၵူၺ်းၵူၺ်း ၸိူဝ်းၼၼ်ႉၼေႃႈ။ ၸိူဝ်းၼၼ်ႉ ပိူၼ်ႈပူႇၸေႃႇၸႃႉ ဝၢႆးမိူင်းႁဝ်းၼႆႉတႄႉ ပေႃးပၢင်းယႃႇႁၢၼ်း မီးၵႃႈႁိုဝ်ၵေႃႈ မီးၵႃႈၼၼ်ႉၵူၺ်းဢႃႉ။ ၼၼ်ႉၵေႃႈ ဢမ်ႇတွၼ်ႉလဵင်ႉပႃးၸဝ်ႈသၢင်ႇၼႆ။ မိူင်းႁဝ်းဢမ်ႇၵႃး ၵူႈတီႈ ႁဝ်းယူႇပၢင်လူင်ၵေႃႈ ပဵၼ်ၼႆသေ ယူႇတွင်ႇၵျီးသမ်ႉ ပဵၼ်ၼႆသေ ၸိူဝ်းၼႆႉ မၼ်းပဵၼ်မႃးၸိူဝ်းၼၼ်ႉ ဢၢမ်းတီႈၼႆႈၼၼ်ႉၼေႃႈ။ ယဝ်ႉၵမ်းၼႆႉ ထိုင်ဝႃႈၵႃႈလႂ်ယဝ်ႉ တႄႉၼႆႉ ဝႃႈသူၼ် ဝႃႈသူၼ်ၶိုၼ်းၼႃႇ။ ဢၼ်တီႈ ဢၽိဝႃႇတၼ သီႇလိတ ၼိၵ်ႉၸႃႇမ ၵူၼ်းဢၼ်မီးသိၼ်သီႇလ ၵိုၵ်းၵပ်းတပ်းတူဝ်တႃႇသေႇၼၼ်ႉ ႁဝ်းလႆႈဝႆႈလႆႈသႃ ပေႃးၼႆၸိုင် ဢႃႇယုသ ဢသၢၵ်ႈယၢဝ်း ဢၼ်ဝႃႈၼၼ်ႉ ၶႆႈၼႄဢဝ်မိူဝ်ႈၵႆႈၼၼ်ႉၼႆ ဢႃႇယုဢသၢၵ်ႈ ၼႄယိုၼ်းယၢဝ်းၼႆ ၼႆႉ လုၵ်ႈၼွင်ႉပွင်ပၢႆ တပႄးတၵႃႇ တင်းမူတ်းတင်းသဵင်ႈ မိူဝ်ႈၼႆႉ ပူႇထဝ်ႈၼၢႆးထဝ်ႈၸိူဝ်းၼႆႉ မႃးၶၢမ်ႇသိၼ်လူင် မီးသိၼ်မီးထမ်း ပဵၼ်ယၢမ်းသၢင်ႇၵႄႇမၼ်းယဝ်ႉ။ သင်ပဵၼ်ၼမ်ႉၼႆၵေႃႈ ၼမ်ႉသႂ်ယဝ်ႉ ဢမ်ႇၸႂ်ႈၼမ်ႉၶုၼ်ႇယဝ်ႉ။ သူသမ်ႉလႆႈလူႇလႆႈတၢၼ်း ၼႆၵေႃႈ ဢမ်ႇမၵ်းဢမ်ႇၶၢၼ်းၽႂ် ၸေႇတၼႃႇသတ်ႉထႃႇတယႃး မီးမႃးႁင်းၽႂ်ႁင်းမၼ်းသေလႄႈ လူႇလူႇတၢၼ်းတၢၼ်း ဝႃႈၼႆ။ ၼႆၵေႃႈ ယထႃႇ လႆႈမႃး လႆႈမႃး ယထႃႇရထ ဢၼ်လႆႈမႃး ၸိူဝ်းၼၼ်ႉ လႆႈမႃးလီလီငၢမ်းငၢမ်းႁေလႄႈ ၶူဝ်းၶွင်ၼၼ်ႉ လႆႈလူႇလႆႈတၢၼ်း တီႈပူႇၸေႃႇ တီႈပေႃႈထဝ်ႈမႄႈၵႄႇၶဝ် လႆႈလူႇတၢၼ်း ၵၢပ်ႈသွမ်းၵၢပ်ႈပၢၼ်း တီႈရႁၢၼ်းသင်ႇၶႃႇတေႃႇၸဝ်ႈ တင်းမူတ်းတင်းသဵင်ႈၼႆႉ လႆႈလူႇလႆႈပူႇၸေႃႇၵၼ်ႇတေႃးယဝ်ႉ။ တီႈမုၼ်ၸဝ်ႈထဝ်ႈၼႆႉၵေႃႈ လႆႈလူႇလႆႈပူႇၸေႃႇၵၼ်ႇတေႃးယဝ်ႉ လီၸူမ်းသိူဝ်းၵၼ်တႄႉတႄႉယဝ်ႉ။ ၵမ်းၼႆႉ ပူႇထဝ်ႈၼၢႆးထဝ်ႈၸိူင်ႉၵေႃႈ မီးသိၼ် ၸၢႆးၶဝ်ၶႂ်ႈလၵ်းလႅမ်ဝႆႉၵၼ်ၼႆၼႆႉ ႁဝ်းဢိင်ၵႅမ်ပိင်ႇၺႃႇသီႉၼႆႉ ၸၢင်ႈမီးဢၵျူဝ်း။ ဢိင်ၵႅမ်ၵူၼ်းမိူၵ်ႈၼႆႉ သဵၵပ်ႈၼေႃႈ ဢိင်ၵႅမ်ဢႃႈ သဵၵပ်ႈ သဵၵပ်ႈၼေႃႈ ဢိင်ၵႅမ်ပိင်ႇၺႃႇသီႉၼႆႉ မီးဢၵျူဝ်း။ ဢိင်ၵႅမ်ၵူၼ်းမိူၵ်ႈၼႆႉ ၸၢင်ႈပၼ်ဢပျတ်ႈ။ ၽြႃးပဵၼ်ၸဝ်ႈဝႃႈ ဢမ်ႇလီဢိင်ၵႅမ်ၼႆၼႆႉလႄႈ ၵမ်ႈၽွင်ႈၼႆႉ ပွင်ႇၸႂ် ဢသေႇဝၼႃႇၸ ပႃႇရႃႇၼံ ပၼ်ႇတိတႃႇၼိၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼေႇယႃႇၼံ ဢေႇတံ မင်ႇၵလမုတ်ႉတမံ။ ပေႃးတေႇဝပုတ်ႉထ ဢူဝ်ႇၼႃႇတ ပႃႇရႃႇၼံ လူမႆႉတူဝ်ႇၵူဝ် ယႃႇ ဢသေႇဝၼႃႇၸ ဢၵိမႁိဝေ မသေၵႃႇယ ၸိၼ်ႇတိလၵံ ပၼ်ႇတိတႃႇၼိၼ်ႇၸ ပိင်ႇၺႃႇသီႇတေႃး တုတေႃးၵူဝ် ယႃႇ သေႇဝၼႃႇၸ ဢၵိမႁိဝေ သေၵႃႇယ ၸိၼ်ႇတိလၵံ ပူႇၸၼေႇယႃႇၼံ ပူႇၸေႃႇထႆႇတေႃး တုတေႃးၵူဝ် ယႃႇ ပူႇၸႃႇၸ ဢၵိင်ပူႇၸေႃႇယ ၸိၼ်ႇတိလၵံ ဢထိသီႇ ဢိတံ ဢိတုံ မတေႃး တေႇယ တေႇလီ ဢုတ်ႉတမံ မျၢတ်ႈသွႃႇတေႃး မင်ႇၵလံ မင်ႇၵလႃႇမိ ဢိႁူႇယုၺ်ႉ တိၼ်ႇ တိၼ်ႇၼႃႇတႃႇတိ ၵၼႃႇႁိ မတ်ႉလေႇလေႃး။ ၽြႃးပဵၼ်ၸဝ်ႈဝႃႈၼႃႇ ၶုၼ်ၽီဢိူၺ်း တီႈၵူၼ်းမိူၵ်ႈၸိူဝ်းၼၼ်ႉ ယႃႇပေမီးဝႄႈသေၵမ်း၊ ယႃႇပေဢိင်ၵႅမ်၊ ယႃႇပေပိုင်ႈဢိင်၊ ယႃႇပေဢိင်ၵႅမ်ၶဝ်။ တီႈပိင်ႇၺႃႇသီႉသူႇတေႃႇၵွင်းၶဝ်ၼၼ်ႉၵေႃႈယဝ်ႉ လီဢိင်ၵႅမ်ယဝ်ႉ။ ပူႇၸၼေႇယႃႇၼံ တီႈလီပူႇၸေႃႇၼၼ်ႉ ႁဝ်းလႆႈပူႇၸေႃႇ ဝႃႈၼႆဝႆႉႁိုဝ်။ ၵမ်းၼႆႉ ၸွင်ႇၸႂ်ႈ ဢၼ်သူႁဵတ်းၽွမ်ႉၵၼ်ႁဵတ်းယူႇၼႆႉ ၸွင်ႇၸႂ်ႈ ဢိင်ၵႅမ်ပိင်ႇၺႃႇသီႉသူႇတေႃႇၵွင်းၼႆႉ ၸၢင်ႈပၼ်ဢၵျူဝ်း။ သူၵေႃႈ လၵ်းလႅမ်လိင်ႇမႃး မီးၺၢၼ်ႇပိင်ႇၺႃႇမႃး သုတမယၺၢၼ်ႇ ၸိၼ်ႇတမယၺၢၼ်ႇ။ သုတမယၺၢၼ်ႇ လႆႈထွမ်ႇလႆႈယိၼ်းဢဝ် ၸိူင်ႉႁဝ်းႁေႃးတေႃႈလဵဝ်ၼႆႉ ပဵၼ်မႃးၺၢၼ်ႇဢၼ်ၼိုင်ႈၼႄႇ။ ၸိၼ်ႇတမယၺၢၼ်ႇ မေႃဝူၼ်ႉၶႆႈၸႂ် သွတ်ႇတၼ်ႁႃဢဝ်ၼၼ်ႉ ပဵၼ်ၺၢၼ်ႇဢၼ်ၼိုင်ႈၼႄႇ။ ယထႃႇၽူႇတၺၢၼ်ႇ ယေႃးၵီႇၶဝ် ယၢင်ႈယဝ်ႉ ယၢင်ႈယဝ်ႉ ယထႃႇၽူႇတၺၢၼ်ႇဢၼ်ၼၼ်ႉ မီးၺၢၼ်ႇသၢမ်လုၵ်ႈၼႆႉ ၵွပ်ႈပိူဝ်ႈ ယၢမ်ႈမီးဝႄႈသေၵမ်း ပိုင်ႈဢိင်တီႈပိင်ႇၺႃႇသီႉၼၼ်ႉ မႃးၼႆလႄႈ လႅင်းၸင်ႇမီးမႃး သုတမယၺၢၼ်ႇ ၸိၼ်ႇတမယၺၢၼ်ႇ ၸင်ႇဢွၼ်ၵၼ် မေႃႁဵတ်းမေႃသၢင်ႈ မေႃပိဝ်ႉမေႃပွင် မေႃႁဵတ်းႁၢင်ႈပွင် ပူႇၸေႃႇၵၼ်ႇတေႃး တီႈလီပူႇၸေႃႇၼႆႉၵေႃႈ တီႈပေႃႈထဝ်ႈမႄႈၵႄႇ ဢၸႃႉမီးၵႂႃႇ ၵုၼဝုတ်ႉထိ ဝေႃးယဝုတ်ႉထိၼႆႉ ပဵၼ်တီႈပူႇၸေႃႇယဝ်ႉ။ ၽြႃးတြႃးသင်ႇၶႃႇ ၸင်ႇပဵၼ်တီႈပူႇၸေႃႇယဝ်ႉ။ ၸင်ႇလႆႈပူႇၸေႃႇၵၼ်ႇတေႃးၼႆ ၼႆႉ ၽြႃးပဵၼ်ၸဝ်ႈဝႃႈ မၼ်းပဵၼ်မင်ႇၵလႃႇထွတ်ႈ မင်ႇၵလႃႇမျၢတ်ႈ။ မၼ်းၸင်ႇၸပေႃးဢိင်ၵႅမ်ပိင်ႇၺႃႇသီႉၵေႃႈ ၼင်ႇပိင်ႇၺႃႇသီႉၶဝ်ႁွမ်ၼၼ်ႉ ႁဝ်းတေလႆႈႁွမ်ဝႃႈ၊ ၼင်ႇပိင်ႇၺႃႇသီႉၶဝ်မျၢတ်ႈၼၼ်ႉ ႁဝ်းတေလႆႈမျၢတ်ႈ၊ ၼင်ႇပိင်ႇၺႃႇသီႉၶဝ်ၶိုၼ်ႈမိူင်းၽီၼိပ်ႉပၢၼ်ႇ ႁဝ်းတေလႆႈၵႂႃႇၸွမ်းယဝ်ႉၼႆ။ ၽႂ်လႃႇပိင်ႇၺႃႇသီႉၼႆ ၵေႃႉဢၼ်မီးၺၢၼ်ႇပိင်ႇၺႃႇၼၼ်ႉ ပဵၼ်ပိင်ႇၺႃႇသီႉယဝ်ႉ။ မီးပိင်ႇၺႃႇ ႁဝ်းၵူႈၵေႃႉတေႃႈလဵဝ် မီးဢမႃႇသတိၼႆႉ ပႆႇၸႂ်ႈပိင်ႇၺႃႇသီႉၵူၺ်း။ ပေႃးပဵၼ် ႁဝ်း ႁဝ်းမႃးဢိင်ၵႅမ်ႈဢဝ်ၺၢၼ်ႇယဝ်ႉ ယုၵ်ႉယဝ်ႉ ယိုၼ်ႈယဝ်ႉ ၶီႈယဝ်ႉ ယိပ်းယဝ်ႉ မီးၺၢၼ်ႇဢၼ်ၼၼ်ႉ။ ၺၢၼ်ႇဢၼ်ဝႃႈၼႆႉ ပဵၼ်ပိၺ်ႇၺႃႇသိယဝ်ႉဝႃႈ ၺႃႇၼၼ်ႇတိ ယထႃႇတၽႃႇဝံ ၸႃႇၼႃႇတိ ပတိဝိဇ္ဇတိတိ ၺႃႇၼံ ဝႃႈ။ ၵႃႈၼႃႈၼိုင်ႈၵူၺ်းဢႃႈ။ တေမေႃႁဵတ်းၸၢင်ႈလဵၵ်းၸၢင်ႈတွင်း ၸၢင်ႈငိုၼ်းၸၢင်ႈၶမ်းၼႆႉ ၸင်ႇတေဝႃႈ မေႃပိတၵၢတ်ႈသၢမ်ၵွင် ၸင်ႇတေဝႃႈ ပိၺ်ႇၺႃႇသိႁိုဝ် ဢမ်ႇၸႂ်ႈ။ မိူဝ်ႈႁဝ်းဢဝ်ဢမၢတ်ႈသတိၼႆႉ ႁဝ်းမီးပိၺ်ႇၺႃႇယဝ်ႉ။ မိူဝ်ႈႁဝ်းဢဝ်ဢမၢတ်ႈသတိၼႆႉ ႁဝ်းဢမ်ႇၸႂ်ႈပိၺ်ႇၺႃႇသိ ႁဝ်းမုၼ်ၸဝ်ႈၵေႃႈပဵၼ်ၼၼ်ယဝ်ႉ။ မိူဝ်ႈႁဝ်းဢဝ်ဢမၢတ်ႈသတိတႄႉ ဢႃးထုၵ်ႇတႄႉၼၼ်ႉ ႁဝ်းပဵၼ်ပိၺ်ႇၺႃႇသိယဝ်ႉ။ မိူဝ်ႈႁဝ်းဢမ်ႇဢႃးထုၵ်ႇတႄႉ ႁဝ်းဢမ်ႇပဵၼ်ပိၺ်ႇၺႃႇသိ။ ၵူၺ်းၵႃႈ ပိၺ်ႇၺႃႇသိသၢမ်လပ်ႉ မိူဝ်ႈၵႆႈတူႉတႄႉ မႅင်းၺၢၼ်ႇၸိင်ႇ တႄႉ မႅင်းၺၢၼ်ႇၵေႃႈ ပိၺ်ႇၺႃႇသိဢၼ်ၵဝ်ႇၼႆႉ ၼၼ်ႉမၼ်းၸၢင်ႈၸပ်းၵၼ်။ ၸပ်းမိူၼ်ႁိုဝ် ပေႃးၼႆ ၼူမ်တူၺ်းႁေႃႇၶဝ်ႈမုၼ်းသူမီး ႁေႃႇၶဝ်ႈမုၼ်းၵွၵ်းႁႂ်ႈၵိၼ်ဢဝ်ၶဝ်ႈမုၼ်းၼၼ်ႉ သမ်ႉၼူမ်တူၺ်းတွင်လူး တွင်ႁွမ်ၶဝ်ႈမုၼ်း မၼ်းတေလႆႈႁွမ်ၶဝ်ႈမုၼ်းၼႆႉ။ မွၵ်ႇတွင်ၵၢဝ်တွင်ၵူၺ်ႈၸိူဝ်းၼၼ်ႉ ပေႃးပူၵ်ႉမွၵ်ႇသရၽီႇ မီးဝၢင်းၵျွင်းၼႆ တိုၵ်ႉၵီႈတေႃႈလဵဝ် ဢဝ်ပူၵ်ႉမွၵ်ႇသရၽီႇဢဝ်မိူဝ်းလူး ထွၵ်ႇပႂ်ႉႁႂ်ႈမွၵ်ႇၼူမ်တူၺ်းတွင်ၼၼ်ႉ တွင်ႁွမ် သမ်ႉတေႁွမ်မိူၼ်မွၵ်ႇၼၼ်ႉၼၼ်ႉၵဝ်ႇယဝ်ႉ မိူၼ်ၼၼ်ယဝ်ႉ။ ပေႃးသေၵႃႈပိၺ်ႇၺႃႇသိ ဢိင်ၵႅမ်ပိၺ်ႇၺႃႇသိ ပေႃးၼႆၸိုင် ပိၺ်ႇၺႃႇသိၶဝ်မျၢတ်ႈ ႁဝ်းတေလႆႈမျၢတ်ႈ၊ ပိၺ်ႇၺႃႇသိၶဝ်လွတ်ႈၵႃႈလၢတ်ႈပႄႇလိပႃး ႁဝ်းတေလွတ်ႈ၊ ၶဝ်ၽႅဝ်မိူင်းၽီၼိပ်ႉပၢၼ်ႇ တေလႆႈၵႂႃႇၸွမ်းၵၼ်။ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉတီႈ ပၼ်ႇတိၵႃႇၼိၼ်ႇၸတေႇဝၼႃႇ။ ယဝ်ႉၵမ်းၼႆႉ ၵူၼ်းမိူင်းၼၼ်ႉ လီဢိင်ၵႅမ်ဢႃႈ။ တွင်ၵူၺ်ႈတွင်ၵၢဝ်ၼၼ်ႉၵေႃႈ ဢၼ်ၵဝ်ႇ ႁေႃႇၼိူဝ်ႉတူႇပႃၼဝ်ႈလူင်ၼၼ်ႉလူး၊ ႁေႃႇပႃၼဝ်ႈၼၼ်ႉၼႆႉ ႁေႃႇပႃၼဝ်ႈဢေႈ။ ပေႃးမႃးၽႅဝ်ႁိူၼ်းဢဝ်ဝႆႉၼႆ ထွၵ်ႇပႂ်ႉႁႂ်ႈပႃၼဝ်ႈၼၼ်ႉ ၼူမ်တူၺ်းတွင်လူး တွင်မဵၼ်ပႃၼဝ်ႈ မဵၼ်ၼင်ႇၵဝ်ႇယဝ်ႉ မဵၼ်ပႃၼဝ်ႈ။ ဢၵုသူဝ်ႇၼၼ်ႉ မီးတီႈၼႂ်းၵူၼ်းမိူင်းၼၼ်ႉ။ ပေႃးႁဝ်းႁဵတ်းၵေႃႉၵူၼ်းမိူင်း ႁဝ်းတေမီးဢၵုသူဝ်ႇ တေၸပ်းႁဝ်းမိူၼ်ၸိူင်ႉၸပ်းတွင်ၼၼ်ႉယဝ်ႉ။ ပိူဝ်ႈၼႆ တီႈၵူၼ်းမိူင်းၼၼ်ႉ လီႁဵတ်းၵေႃႉပွင်ၽွမ်ႉ လီဢိင်ၵႅမ် တီႈလီပူႇၸေႃႇ ႁဝ်းလႆႈပူႇၸေႃႇ ၵမ်းၼႆႉ လႆႈပူႇၸေႃႇယဝ်ႉ တီႈၵုၼဝုတ်ႉထိ ဝယဝုတ်ႉထိ ၸၢႆးၶဝ် ယိင်းၶဝ် တင်းမူတ်းတင်းသဵင်ႈ ယၢမ်းလီဢဝ်မင်ႇၵလႃႇ လႆႈမႃးပူႇၸေႃႇယဝ်ႉ။ ၵမ်းၼႆႉ သမ်ႉမီးၺၢၼ်ႇပိၺ်ႇၺႃႇထႅင်ႈၸိူင်ႉႁိုဝ်ၼႆ သြႃႇၶႂ်ႈဝႃႈ သူတပႄးတင်းသဵင်ႈ တၵႃႇတင်းသဵင်ႈၼႆႉ ဢွၼ်ၵၼ်ၶၢမ်ႇသိၼ်သေယဝ်ႉ ၸင်ႇၵွႆႈယွၼ်းဢၵျူဝ်း ယွၼ်းဢဝ်ၵုသူဝ်ႇ ၵႃႈတီႈပေႃႈထဝ်ႈမႄႈထဝ်ႈၶဝ်ၸိူဝ်းၼၼ်ႉ သူလၵ်းလႅမ်တႄႉတႄႉၵႃႈၼႆႉ လၵ်းလႅမ်တႄႉတႄႉယဝ်ႉ။ ႁဵတ်းႁိုဝ်ပေႃးၼႆၸိုင် ၵျၢမ်းၵၢၼ်မီးဝႆႉၼၼ်ႉ ၵမ်ႈၽွင်ႈဢပွင်ႇ ၵမ်ႈၽွင်ႈၵေႃႈဢမ်ႇပွင်ႇ။ ယွၼ်းၸဵမ်ၸဝ်ႉၸဵမ်ၸဵဝ်း ဢမ်ႇၸႂ်ႈၶၢမ်ႇသိၼ်ယဝ်ႉၸင်ႇယွၼ်း။ မၼ်းပဵၼ်ၸိူင်ႉၼႆၼႆႉ မႁပ်ႉၽလတႃႇၼ ဢမႁပ်ႉၽလတႃႇၼ မႁႃႇ မႁပ်ႉၽလတႃႇၼ မႁႃႇၽလ ဢမႁပ်ႉၽလတႃႇၼ မႁပ်ႉၽလတႃႇၼ မႁႃႇ မႁႃႇၽလတႃႇၼ မီးသၢမ်မဵဝ်းၼႆႉ။ ဢမႁပ်ႉၽလတႃႇၼ ဢၼ်ဝႃႈ ၵူၼ်းမိူၵ်ႈၼင်ႇၵၼ်လူႇၵၼ် မီးသိၼ်၊ ပုၵ်ႉၵူဝ်ႇလူႇၶၢမ်ႇၼၼ်ႉၵေႃႈမီးသိၼ်၊ ၵေႃႉဢၼ်လူႇၵေႃႈမီးသိၼ်၊ ၵွႆးဢိူၵ်ႇၵူမ်ႇၼင်ႇၵၼ်သီၵၼ်ၸိူဝ်းၼၼ်ႉ ၼႆႉ ဢမႁပ်ႉၽလတႃႇၼ မၼ်းမျၢတ်ႈဝႃႈ မၼ်းမျၢတ်ႈ။ မႁပ်ႉၽလတႃႇၼ ဢၼ်ဝႃႈၼႆႉသမ်ႉ တူဝ်ႁဝ်းၸဝ်ႈၵဝ်ႇ ၵေႃႉဢၼ်လူႇၼႆႉ ဢမ်ႇမီးသိၼ် ၵဝ်သဝေႃးလမ်ဝႆႉ ပဵၼ်တုၵ်ႉသီႇလဝႆႉ သမ်ႉလႆႈလူႇမႅၼ်ႈ တီႈပုၵ်ႉၵူဝ်ႇမီးသိၼ် ၵုၼဝုတ်ႉထိ ဝယဝုတ်ႉထိ ၸိူဝ်းၼၼ်ႉ ၼႆႉၵေႃႈပဵၼ်မႁပ်ႉၽလတႃႇၼ ဢၵျူဝ်းမျၢတ်ႈယႂ်ႇၼမ်ၼႃဝႃႈၼေႃႈ၊ ဢၵျူဝ်းမျၢတ်ႈယႂ်ႇၼမ်ၼႃ။ ယဝ်ႉ ဝႃႇတၼီႇၵ သမ်ႉမႃးထႅင်ႈ တီႈပုၵ်ႉၵူဝ်ႇလူႇၶၢမ်ႇၼၼ်ႉ ပဵၼ်တုၵ်ႉသီႇလ ၵဝ်သဝေႃးလမ်ဝႆႉ မီးသိၼ်သင်၊ တူဝ်ႁဝ်းၸဝ်ႈၵဝ်ႇၼႆႉ သမ်ႉမီးသိၼ်သီႇလ ပျေႉၸုင်ႇတဵမ်ထူၼ်ႈ ပေႃးၼႆၸိုင် ဢၼ်ၼႆႉၵေႃႈ သမ်ႉပဵၼ်မႁပ်ႉၽလတႃႇၼ၊ ဢၼ်ၼႆႉၵေႃႈ သမ်ႉမျၢတ်ႈၼင်ႇၵဝ်ႇဢႃႈ၊ ဢၼ်ၼႆႉၵေႃႈ သမ်ႉမျၢတ်ႈၼင်ႇၵဝ်ႇ။ မူးသိူဝ်းလႆႈလူႇမွၵ်ႇ ၵႃႈတီႈၸဝ်ႈ လႆႈလူႇၼိူဝ်ႉႁႅင်ႈ တီႈၸဝ်ႈပိတ်ႉၸေႇၵပုတ်ႉထႃႉ မၼ်းလႆႈပဵၼ်ဝိမႃႇၼၼႃႇသႃႇ ၼေႃႈ။ ၸိူဝ်းၼၼ်ႉယဝ်ႉၼႆ ဢၼ်ၼႆႉ ယဝ်ႉၵမ်းၼႆႉ တူဝ်ပုၵ်ႉၵူဝ်ႇလူႇၶၢမ်ႇၵေႃႈ သမ်ႉမီးသိၼ်၊ တူဝ်ႁဝ်းၵေႃႈ ၵဝ်ႇၵေႃႉလူႇၼႆႉၵေႃႈ သမ်ႉမီးသိၼ်၊ မီးသိၼ်တင်းသွင်ၽၢႆႇဢၼ်ၼႆႉ။ မိူၼ်ၸိူင်ႉတၵႃႇယိင်းၸၢႆး မိူဝ်ႈၵႆႈဢွၼ်ၶၢမ်ႇသိၼ်ဝႃႈ ၸင်ႇယွၼ်းၵုသူဝ်ႇၼၼ်ႉ ၸင်ႇလူႇတၢၼ်းၼၼ်ႉ မိူဝ်ႈၼႆႉ မႁႃႇ မႁပ်ႉၽလတႃႇၼဝႃႈ မႁႃႇ ယႂ်ႇၼႃႇၼႆၵေႃႈဝႃႈယဝ်ႉ၊ မျၢတ်ႈၼႃႇၼႆၵေႃႈဝႃႈ မႁႃႇ မႁပ်ႉၽလတႃႇၼ ဢၵျူဝ်း ဢၵျူဝ်းမီးယႂ်ႇမီးၼမ်ၼႃႇ ဝႃႈၼႃႇ။ ၵေႃႉဢၼ်လူႇၼႆႉၵေႃႈမီးသိၼ်၊ ၵေႃႉပုၵ်ႉၵူဝ်ႇလူႇၶၢမ်ႇၼၼ်ႉၵေႃႈသမ်ႉမီးသိၼ်။ ပေႃးမႁႃႇ မႁပ်ႉၽလတႃႇၼၼႆႉ ဝၼ်းမိူဝ်ႈၼႆႉ ဝၼ်းမိူဝ်ႈၼႆႉ လႄႈသင် ၵႃႈပူၼ်ႉမႃး ဢၼ်သူတၵႃႇမႃးလူႇမႃးတၢၼ်း တီႈရႁၢၼ်းသင်ႇၶႃႇ ၵႂႃႇၵျွင်းဢၼ်ၼၼ်ႉ ၵႂႃႇႁႃတီႈပုၵ်ႉၵူဝ်ႇ ဢလူႇၶၢမ်ႇမီးသိၼ်ၼၼ်ႉၼႃႇ ၼၼ်ႉ တီႈတႄႉဢၼ်တႄႉ တီႈပုၵ်ႉၵူဝ်ႇ ဢလူႇၶၢမ်ႇၼၼ်ႉ မီးသိၼ်ၵေႃႈ ပေႃးႁဝ်းမီးသိၼ် ႁဝ်းမီးသိၼ် ပဵၼ်မႁႃႇၽလတႃႇၼ ၵူၺ်းၵေႃႈယဝ်ႉ။ ပေႃးႁဝ်းမီးသိၼ် တင်းသွင်ၽၢႆႇသွင်တၢင်း မိူဝ်ႈၼႆႉၸိုင် ပဵၼ်မႁႃႇၽလတႃႇၼယဝ်ႉၼႆ ႁႂ်ႈပွင်ႇၸႂ်ၵၼ် တင်းၽႂ်မၼ်းလႄႈ ႁဝ်းသြႃႇၵေႃႈ ထဝ်ႈၼႃႇယဝ်ႉၼႆလႄႈ ထၢင်ႇတႄႉထၢင်ႇတၢႆယူႇ ၵူႈဝၼ်းၵူႈဝၼ်းၼၼ်ႉ လူင်ႁဝ်းတႄႉ ဢမ်ႇထၢင်ႇယၢဝ်းဢႃႈ သၢၵ်ႈၼႆႉတႄႉ ဢမ်ႇထၢင်ႇယၢဝ်းယဝ်ႉ။ ၼႆႉ မိူဝ်ႈၶုၵ်းၸႂ်လႆႈမႃးၸိူင်ႉၼႆ ႁေႃးပျေႃးပၼ် လုၵ်ႈၼွင်ႉတပႄးတၵႃႇတင်းသဵင်ႈ ဢဝ်ၺၢၼ်ႇပိင်ႇၺႃႇ ၵမ်းၼႆႉ ၵႂႃႇၵႅၵ်ႉတူၺ်း ၼႂ်းၵျၢမ်းၵၢၼ် ဢၼ်ႁေႃးၼႆႉ ၼိူဝ်ၵျၢမ်းၵၢၼ်ၼႆႉ ဢမ်ႇႁေႃးၶေႃႈ ႁေႃးဢၼ် မိူဝ်ႈဝႃး တင်းလေႃးလႃႈ တင်းလေႃးလႃႈ ဢၼ်ၼိူဝ်ၵျၢမ်းၵၢၼ်ႁေ ႁဵတ်းၸၢပ်ႈလႅင်ႇၵႃႇလႅင်ႇၵီႇလူင် ၸိူဝ်းၼၼ်ႉ ပႅတ်ႈလၢႆဝႆႉ ၸိူဝ်းၼၼ်ႉ တီႈတႄႉဢၼ်တႄႉ ၼမ်ႉမၢၼ်ႇၸၢင်ႇၸႄႈၼႃႇ ႁေႃးပၼ်လၢတ်ႈၼႄသူ လုၵ်ႈၼွင်ႉတပႄးတၵႃႇ တင်းမူတ်းတင်းသဵင်ႈ ဝၼ်းမိူဝ်ႈၼႆႉၼႆယဝ်ႉ မေႃၵႂႃႇဢဝ်သႂ်ႇၸႂ်သႂ်ႇၶေႃးသူႁေလႄႈ မေႃႁဵတ်းၵျၢင်ႉႁၢင်ႈပွင်ၵႂႃႇၼႆ ပုၵ်ႉၵူဝ်ႇဢလူႇၶၢမ်ႇၼၼ်ႉ မျၢတ်ႈၵေႃႈ ႁဝ်းၸဝ်ႈၵဝ်ႇ သမ်ႉပေႃးမျၢတ်ႈလူးၼႃႇ လူဝ်ႇတိုဝ်းၵမ်သိၼ်မၼ်ႈမၼ်ႈၼႆႉ လူဝ်ႇၶတ်းၸႂ်ၵျူဝ်းၸႃးၵႂႃႇ ၼႆၵႃႈၼႆႉၼေႃႈ။ မႃးၽြႃးတႃႇၼ လႆႈၵႃႈၼႆႉ ဝႃႈလၢတ်ႈမႃး ၼမ်ယၢဝ်းဢေႃႈ ၼမ်ယၢဝ်းဢေႃႈ ၶိုဝ်းဢၼ်တွၼ်းၵၼ် တွၼ်းၵၼ်ၶိုၼ်ႈမႃး တေႃႇပေႃးထိုင် ၽြႃးပိစိၵပုတ်ႉထ တေႃႇထိုင်ၽြႃးပဵၼ်ၸဝ်ႈၼၼ်ႉၵေႃႈ ႁေႃးပျေႃးမႃးပၼ် ၵူၼ်းသွၵ်ႈတႄႇသရၼႃႇၵုင်ႇၶိုၼ်ႈမႃး တေႃႇထိုင်ၵူၼ်းမီးသိၼ်ႁႃႈ သိၼ်ပႅတ်ႇ သၢဝ်းသၢင်ႇသႃႇမၼေႇ ရႁၢၼ်းသႃႇမၺ ရႁၢၼ်း ဝပုၵ်ႉၵူဝ်ႇ ဢထုၵ်ႉတြႃး သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၢၼ်းတႃႇ ၸိူင်ႉပဵၼ်သၢင်ႈပဵၼ်သၢင်ႈမႃးၼၼ်ႉၵေႃႈ ႁေႃးယဝ်ႉ။ ၵမ်းၼႆႉ တီႈ ဢမႁႃႇၽလတႃႇၼ မႁႃႇၽလတႃႇၼ မႁႃႇမႁႃႇၽလတႃႇၼၼႆႉၵေႃႈ ႁေႃးမႃးယဝ်ႉ။ ပုင်ႇၸၢမ်ႇတႅၵ်ႈၼႄ မင်ႇၵလႃႇသုတ်ႈ ၽြႃးပဵၼ်ၸဝ်ႈႁေႃး တီႈၼမ်ႇပၢတ်ႈၼိုင်ႈ ဢသိဝ်ႇၼႃႇၸၼႆႉၵေႃႈ ႁေႃးပျေႃးလၢတ်ႈၸႃပၼ်ယဝ်ႉ။ သမ်ႉ တီႈပေႃႈထဝ်ႈမႄႈၵႄႇၶဝ် လႆႈဢုၵ်ႉၸႃႇသူႇတေႃႇၵွင်းတြႃး ပဵၼ်မႃးၼႂ်းတူဝ်ၼႆႉၵေႃႈ ႁေႃးပျေႃးလၢတ်ႈၸႃပၼ်ယဝ်ႉ။ ပေႃးႁဝ်းမီးႁိရိဢေႃးတပ်ႉပယဝ်ႉ ၵမ်းၼႆႉ ဢဝ်ၼႆႉၵႂႃႇၼႃႈ ပေႃးၼႆ ၶႅၼ်းလီၵမ်မၼ်ႈပၼ်ႈၵႅၼ်ႇၼႃႇ တီႈဢၵုသူဝ်ႇႁဝ်းၵိုတ်း ၼႂ်းၵၢၼ်မိူင်းဝႃႈ ၵဝ်ပွႆးဢဝ် ၵဝ်တိုၼ်းႁဵတ်းဢဝ် ဝႃႈၼႆ ၵိုတ်းဢႃႈ။ ပေႃးၵဝ်တေႁဵတ်းထႅင်ႈဢဝ် ဝႃႈၼႆ ဢမ်ႇၵိုတ်း ဢမ်ႇသိုပ်ႇပၼ်လႆႈတိၵ်းဢႃႈ။ ယႃႇႁႃႉၼေႃႈ ၵေႃႈပဵၼ်ၼၼ်ၼေႃႈ။ ၵႂႃႇသၢင်ႈဢႃႇပၢတ်ႈယဝ်ႉ ဝႃႈၼႆ ၵဝ်တေႁဵတ်းထႅင်ႈဢဝ် ဝႃႈၼႆ မၼ်းတေၼႃႇၵျႃႉၵေႃႈ လႆႈတင်းဝႃႈၵေႃႈ ဢႃႇပၢတ်ႈဢမ်ႇတူၵ်း။ ၵဝ်ပွႆးယဝ်ႉ ၵဝ်ဢမ်ႇႁဵတ်းထႅင်ႈယဝ်ႉ ပေႃးၼႆတႄႉ ဢႃႇပၢတ်ႈဢမ်ႇတူၵ်းယဝ်ႉ ၸင်ႇဝႃႈ ဢယၢတ်ႈ ၸင်ႇဝႃႈ ဢႃႇမၼ်ႇတိတပႃႇပတိယေႃး ရေႃးသေယမိ ဢႃႇမၼ်ႇတိတမေႃးလ ၼႃႇၼႃႇဝတုၵတပႃႇပတိယေႃး ဝိသိၼႃႇတုမႁႃႇမုၼိပတိတေတေမိ ပတ္ထပႃႇၼေတပတိယေႃး ဢယၢတ်ႈတိငႃႇဝုတေႃး သမတိ ဢဝ်ၼႆႉ ၶွင်တႃႇမိူဝ်းၼႃႈ ပီႁဵတ်းထႅင်ႈၼႃႈၼႆႉ ဢမၽႃႇၼေပသႃမိ ဢေႃႈ ဢမ်ႇႁဵတ်းတီႈၶႃႈယဝ်ႉၼႆ ႁဵတ်းၵေႃႈဢမ်ႇႁဵတ်းတႄႉ ပႅတ်ႈၵေႃႈမၼ်းပႅတ်ႈတႄႉ ဝႃႈၼႆ ဢႃႇပၢတ်ႈဢမ်ႇတူၵ်း။ ၵဝ်တေႁဵတ်းထႅင်ႈယူႇ ဝႃႈၼႆ ဢႃႇပၢတ်ႈဢမ်ႇတူၵ်း။ သူၵူႈၵေႃႉ တင်းမူတ်းတင်းသဵင်ႈ တႄႇဢဝ်ပေႃႈထဝ်ႈမႄႈထဝ်ႈၶဝ်လူင်း တေႃႇထိုင်လုၵ်ႈဢွၼ်ႇၸိူဝ်းၼႆႉ ဢၼ်လႆႈထွမ်ႇတြႃးတေႃႈလဵဝ်ၼႆႉ ၵဝ်ပေႃးယဝ်ႉ ၵမ်းၼႆႉ ၵၢၼ်မိူၵ်ႈတင်းသဵင်ႈ ၵဝ်ဢမ်ႇႁဵတ်းယဝ်ႉ ဝႃႈၼႆ ၵိုတ်းဢႃႈ။ မိူၼ်ၸိူင်ႉ ဢိၼ်ႇၵုလိမႃႇလၼၼ်ႉလႄႈ ပေႃးဝႃႈဢမ်ႇၵိုတ်း ပေႃးၼႆၸိုင် မိူၼ်ၸိူင်ႉ ဢိၼ်ႇၵုလိမႃႇလ ဢၼ်ၽြႃးပဵၼ်ၸဝ်ႈဝႃႈႁင်းမၼ်းၼၼ်ႉ ၼင်ႇၵဝ်ႇယဝ်ႉ။ ပေႃးႁဝ်းၵိုတ်းယဝ်ႉ ဝႃႈၼႆၸိုင် ႁဝ်းႁႃၵုသူဝ်ႇႁူမ်ႇတိၵ်းတိၵ်း ႁဝ်းမိူၼ်ၸိူင်ႉ ထုၼ်တႃးထၢၼ်ႇမီးၼၼ်ႉ ႁႃၵုသူဝ်ႇသႂ်ႇတိၵ်းတိၵ်းလႄႈ ၸူဝ်ႈပႆႇတၢႆၼႆႉ ၸူဝ်ႈပႆႇတၢႆၼႆႉ ႁႃၵုသူဝ်ႇသႂ်ႇတိၵ်းတိၵ်း ႁင်းၽႂ်မႃးၼႆ။ ၼႆႉ မႃးပၼ်ၼႃႇ သုင်ဢမႃႉ ဢေႃးဝႃႇတတၢၼ်ႇၵႃႈၼႆႉ ပီ 1349 ၶု ဢုတုၵိမၼ်ႇတ ဝၼ်းမိူဝ်ႈၼႆႉ သၵ်ႉၵရဵတ်ႈလႆႈ 1349 လိူၼ် 5 လွင်ႈလႆႈ 4 ဝၼ်း ဝၼ်းမိူဝ်ႈၼႆႉၼႆႉ 5 ဝၼ်း ႁိုဝ် ဝၼ်း 5 ဝၼ်း ဝၼ်းမိူဝ်ႈၼႆႉၼႆႉ ဢေႃႈ ႁဵတ်းသၢင်ႈၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ ၵျေးၸူးယဝ်ႉ ႁင်းၽႂ်မၼ်း တၢင်းလီၵွင်းမူးၵုသူဝ်ႇ ႁူဝ်ၸေႇၼႃႇ သတ်ႉထႃႇတြႃး တၵႃႇတၵႃႇမ ယိင်းၸၢႆး ၶိင်းၼၢႆး တင်းမူတ်းတင်းလၢႆ ၽူႈလႂ်ၽႂ်သဵင်ႈဝႃႈ ၵွပ်ႈပိူဝ်ႈလႆႈႁဵတ်းၵၢၼ်လီၵွင်းမူးၵုသူဝ်ႇဢၼ်ၼႆႉၼႆလႄႈ ႁႂ်ႈဢွၼ်ၵၼ်လွတ်ႈသၢင်းၵၢင်းသေ ဢပႄႇသီႇပိူင်၊ ၵၢပ်ႈယုၵ်ႉသၢမ်ပိူင်၊ ဢရၢပ်ႈပႅတ်ႈပႅတ်ႇပိူင်၊ ယၢၼ်ႇသူႇႁႃႈပိူင်၊ ဝိပတိတြႃးသီႇပိူင်၊ ပျၢတ်ႉသၼတြႃးႁႃႈပိူင်၊ တၢမ်ႇ 10 ပိူင်၊ ဢုပၸိဝ်ႇ ၽေးလူင် 25၊ ၵျၢမ်ႇမႃႇၸ 32၊ ဢၼႃႇရေႃးၵႃႇ 96၊ တူၵ်းယၢၼ်တူႇၸႂ်ႁိူၼ်းယေး ဢုၵ်ႉၸႃႇပိၸေး ႁင်းၽႂ်မၼ်း လႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ၵျူဝ်းလူင်ႁႃႈပႃး၊ သတ်ႉထႃႇ သီႇလ သုတ ၸႃႇၵ ပိၺ်ႇၺႃႇ ႁိရိ ဢေႃးတပ်ႉပ ဢုၵ်ႉၸႃႇ သူႇတေႃႇၵွင်းတြႃးၸဵတ်းပႃး၊ သတိပထၢၼ်ႇသီႇပႃး၊ သမပထၢၼ်ႇသီႇပႃး၊ ဢိတ်ႉထိပသီႇပႃး၊ ဢိၼ်ႇတြေႇႁႃႈပႃး၊ ပူႇႁႃႈပႃး၊ ပေႃးၸင်ႇ 10 ပႃး၊ မၵ်ႉၵင်ႇပႅတ်ႇပႃး၊ ထၢင်ႇၶတ်းသၢင်ႈပႃႇရမီႇ 10 ပႃး၊ ပုၺ်ႇၺၵိရိယႃႇ 10 ပႃး၊ ပေႃးထိပၵ်ႉၶိယတြႃး 37 ပႃး၊ မင်ႇၵလႃႇတြႃး 38 ပႃး၊ ၸပ်းမႃးပဵၼ်မႃး ၼႂ်းတူဝ်ႁဝ်း ၼႂ်းၸႂ်ၽႂ်မၼ်း ၵူႈၽဝၵူႈၸၢတ်ႈၵူႈပၢၼ်၊ တၢင်းၽၢၼ်ၽႂ်ယႃႇမီး၊ တၢင်းၶီၽႂ်ယႃႇႁူႉ၊ တၢင်းလူႉပဵၼ်လႆႈ ထူပ်းပဵၼ်လႆႈၺႃး ႁႂ်ႈၵတ်းယဵၼ်ၶျၢမ်းသႃႇ လေႃးၵီႇဢၵျူဝ်းထူးတြႃး ႁႂ်ႈပဵၼ်မႃးၸိူင်ႉၼင်ႇ သထေးၸေႃးတိၵ ၸႃႇတိလ မေႇလိၵ ပုင်ႇၼၵႃႇၵ ဢုၼ သထေးလူင်ႁႃႈပႃးၼၼ်ႉသေယဝ်ႉ လႆႈၽိတ်ႉထပႃႇရမီႇ လီၵႂႃႇ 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 ယၢမ်းၶႃႈသင်ႇသရႃႇသဵင်ႈၸၢတ်ႈၼၼ်ႉ ႁႂ်ႈဢွၼ်ၵၼ်တူၵ်းပဵၼ်ပုၵ်ႉၵူဝ်ႇ သုၶပတိပတႃႇ ၶိပ်ႉပႃႇပိင်ႇၺႃႇ ပုၵ်ႉၵူဝ်ႇဢၼ်ၵျၢင်ႉတြႃးၵေႃႈ ၵျၢင်ႉငၢႆႈငၢႆႈ ဢၼ်လႆႈတြႃးၵေႃႈ လႆႈငၢႆႈငၢႆႈ ဢွၵ်ႇပၢႆႈတသွင်ႇ 500 ၵိလေႇသႃႇ 1500 သေ ၵူႈထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ ၼိပ်ႉပႃႇၼ ဢတိင်ႇၵတထၢတ်ႈ ဢေႇၵၼ်ႇတမုၵ်ႉၶျ ယႃႇႁၢင်ႈ ယႃႇႁတ်း ယႃႇၵတ်း ယႃႇၵၢင်ႉ ႁင်းၽႂ်မၼ်း ၵူႈၶုင်ၵူႈၼၵ်ႉ ၵူႈၵေႃႉၶိင်းၵူၼ်းႁေၵမ်း ဢေႇၵၼ်ႇတမုၵ်ႉၶျ ၼိပ်ႉပႃႇၼၵတ်းယဵၼ် ႁႂ်ႈထိုင်ပဵၼ်လႆႈသေၵမ်းလူၺ်ႈတီႈၶႃႈၼႆလႄႈ ဢွၼ်ၵၼ်တိူင်ႇပၢဝ်ႇၵၢဝ်ႇ ယွၼ်းဢဝ်ႁင်းၽႂ်မၼ်းလူၺ်ႈတႃႉၼေႃႈ။